ၼႆႉ ၼၢင်းႁၵ်ႉပီႈ ၼၢင်းႁၵ်ႉပီႈ ထိုင်တီႈလၢႆၼေႃႈ လၢႆႁွပ်ႈပီၵေႃႈလၢႆဢၵႃႇ ၶမ်ၼွင်ႉယိင်းပီႈၼေႃႈ သွင်ပီႈလွၼ်ႉဝၢင်းၽွင်ႈ ၸွင်ႇၶိုၼ်းႁူပ်ႉၶိုၼ်းႁၼ် တၢင်းႁၵ်ႉပႅင်ႇ သွင်ပီႈလွၼ်ႉဝၢင်း ၼင်ႇယႃႇပၼ်ႁႂ်ႈမၼ်းတၼ်းသူ သူၼႃႇ။ ၸွင်ႇဝႃႈ ယိင်းဢွၼ်ႇၼွင်ႉ ၼွင်ႉၵေႃႈပဵၼ်ၼင်ႇၵဝ်ႇ မၢင်ၽဝ်ႇ မၢင်ၽဝ်ႇ ယိင်းဢွၼ်ႇၼွင်ႉ ယၢၼ်သေတၢႆၵႂႃႇၶႄႇၶႃႈ ၼွင်ႉၵေႃႈႁွတ်ႈပွတ်းလပ်းတၼ်းတွၼ်း ပွတ်းပိူၼ်ႈၼႆႉ တဵၼ်းယိင်းၼွင်ႉ ပီႈၶိုၼ်းႁူပ်ႉၺႃး ၸူးလၢင်းၼုမ်ႇၼုမ်ႇ ဢွၼ်ႇယူႇသမ်ႉ ၼုမ်ႇပဵတ်ႈ တင်းပီႈမိူင်းသၢႆၼေႃႈ။ ဢၼ်ၼႃႇၼႂ်းၸႂ်ပီႈပၼ်ၶေႃႈၵႂၢမ်း ၵႃႈတီႈဝႆႉသူၼွင်ႉ ၽွင်းမိူဝ်ႈၽႅဝ်ႁွတ်ႈပွတ်းတွၼ်ႈမိူင်းပိူၼ်ႈ ဢေႃႈ ၵႃႈႁိုဝ်ၵေႃႈလႆႈ ၼွင်ႉယိင်းယႃႇလိုမ်းပႅတ်ႈတၢင်းႁၵ်ႉသွင်။ ႁိုင်ၼႃႇၵႃႈႁိုဝ်ၵႃႈယဝ်ႉ ၵႂႃႇပီႈႁိုင်ၼႃႇၵမ်ႇၽႃႇ ၵႃႈႁိုဝ်ၵႃႈယဝ်ႉ ၵႂႃႇတၢင်းႁၵ်ႉသွင် ပီႈလွၼ်ႉၼွင်ႉ ဢေႃႈ ဝႆႉမိူၼ်ႁႂ်ႈမၼ်းၵီႈမၼ်းငၢႆႈ မွၵ်ႇမူဝ်ႁႃငႃးပႃး။ ဝၼ်းၼႃႈၼိုင်ႈ ၸၢႆးပီႈၶိုၼ်းၼႃႈႁွတ်ႈမႃး ၶူဝ်ၽႃႈလဵၵ်းလဝ်ႈ ၼွင်ႉပီႈဢေႃႈၼႆႉ သွင်ပီႈလွၼ်ႉၼွင်ႉသွင် ပႃးယူႇမူၼ်ႈယူႇပျေႃႇ ၵိုၵ်းႁူမ်ႈႁိူၼ်းႁူမ်ႈယေး လဵဝ်ၵၼ်ယဝ်ႉၵႂႃႇ။ လွင်ႈတၢင်းႁၵ်ႉဢွၼ်ႇပီႈလႄႈၼွင်ႉ ၽၢတ်ႇၵၼ် ၽၢတ်ႇၵႂၢင်ႈယၢၼ်ၵႆၵၼ်ၵႂႃႇ ၶႃႈႁိုဝ်ၵေႃႈ တၢင်းႁၵ်ႉဢွၼ်ႇပီႈလႄႈၼွင်ႉ ၼွင်ႉလႄႈပီႈၼႆႉ ႁႂ်ႈမၼ်းၵီႈမိူၼ်ၼင်ႇမွၵ်ႇမူဝ်ယူႇတႃႇသေႇ တႃႇသေႇ ဢၼ်ပီႈတႄႉ သူးတွင်းဝႆႉၸိူင်ႉၼႆ ၼွင်ႉၼႆႉ။ ဢေႃႈၶႃႈ ပီႈဢိူၺ်း ၼႆႉ ၼွင်ႉယိင်းၵေႃႈ ႁူႉတၵႃႇမိူၼ်ၼၼ်ၶႃႈ ပီႈဢိူၺ်းၼႆႉ။ သင်ၸိူဝ်ႉဝႃႈ ပီႈယၢၼ်ယၢတ်ႇၽၢတ်ႇၼွင်ႉယိင်းၵႂႃႇၼႆ ပီႈယႃႇႁဵတ်းၼင်ႇၵူၼ်းၽိူၼ်း ၽၼ်းႁိူဝ်းဝႆႉလၢႆတႃႈ မႃႇၶဝ်ႈယႃႇပေဝႆႉလၢႆမိူင်းၶႃႈၼႃႈ ပီႈဢိူၺ်းၼႆႉ။ ၼွင်ႉယိင်းၵေႃႈ ႁႂ်ႈလႆႈယူႇယမ်တမ်းၸႂ်ၼိူဝ်ပီႈၵေႃႉၼိုင်ႈသေလႄႈ ဢမ်ႇၶႂ်ႈယၢၼ်ၵေႃႈတေလႆႈယၢတ်ႇ ဢမ်ႇၶႂ်ႈၽၢတ်ႇၵေႃႈတေလႆႈၵၢင်း ပေႃးလွင်ႈတၢင်းပီႈႁိတၢၼ်ႇယဝ်ႉသဵၼ်ႈ ၼၵ်းၼိူဝ်လိူဝ်ၸႂ်ဢွၼ်ႇတၢင်းႁၵ်ႉႁဝ်းပီႈၼွင်ႉၼႆတႄႉ ပီႈဢိူၺ်း ၸဝ်ႈဝၢၼ်ႈၺႃးၵေႃႈဢမ်ႇၶႂ်ႈႁႂ်ႈၵိူင်း ၸဝ်ႈမိူင်းၺႃးၵေႃႈဢမ်ႇၶႂ်ႈႁႂ်ႈၶႂႃႉ ၶႂ်ႈပဵၼ်သၸ်ႉၸႃႇၵေႃႈယူႇႁူမ်ႈၵူမ်ႈၼႃႈပွင်ၽေႃႇပီႈၵေႃႉလဵဝ်သေလႄႈ ၵွပ်ႈပိူဝ်ႈဢမ်ႇလိူဝ်လႆႈၼႃႈၵၢၼ်တၢင်းငၢၼ်း တီႈယိူင်းဢၢၼ်းပီႈ ပႆႇႁွတ်ႈလႄႈ ပီႈႁူႉတၵႃႇတေလႆႈယၢၼ်ယၢတ်ႇၽၢတ်ႇၼွင်ႉၵႂႃႇၸူးၵႃႈ ၽၢပ်ႈၺႅပ်ႈထႅပ်ႈတႃလႅတ်းမိူဝ်ႈၼႆႉ ၼွင်ႉယိင်းၵေႃႈပွင်ႇၸႂ်ၶႃႈ ပီႈဢိူၺ်းၼႆႉ။ ဢဝ်ၼႆႉၵေႃႈ ဝၼ်းတႃႇမိူဝ်းၼႃႈ ႁူပ်ႉႁၼ်ၵၼ်တီႈလႂ်ၼႆ ယၢၼ်ယၢတ်ႇၽၢတ်ႇၵၼ် 10 ယၢမ်း 20 ပီသေလၢႆတႃႉၵေႃႈ ပီႈယႃႇပေလိုမ်းၼွင်ႉၶႃႈၼႃႈ ပီႈဢိူၺ်းၼေႃႈ။ ၼွင်ႉယိင်းၼႆႉၵေႃႈ တေမုင်ႈမွင်းသဵၼ်ႈတၢင်းသၢႆတၢင်းပီႈ ဝၼ်းၼိုင်ႈၸဝ်ႉၸဝ်ႉ ႁႂ်ႈၶိုပ်ႈၶူပ်ႇဝူၼ်ႉႁၼ်ထိုင်ဝၼ်းႁဝ်းပီႈၼွင်ႉ ႁၵ်ႉမႅၼ်ႈၵၼ်ဝၼ်းပွႆးယႂ်ႇလၢမ်းလူင်ၼႆႉ ပီႈဢိူၺ်းၼႆႉ။ မိူဝ်ႈၼႆႉ ပွႆးဢမ်ႇဝၢႆးၵေႃႈ ပိုတ်ႇတၼ်းပွႆးဝၢႆးၶႃႈ ပီႈဢိူၺ်းၼႆႉ။ ၼွင်ႉယိင်းၵေႃႈ ပဵၼ်ဢၼ်မႃးႁူဝ်ၸႂ် တိုတ်ႉတွတ်ႇ ၸွတ်ႇၸပ်းပီႈၵေႃႉၼိုင်ႈသေလႄႈ တိုတ်ႉယၢတ်ႇၽၢတ်ႇၵၼ် ၵေႃႉဝၢၼ်ႈၵေႃႉမိူင်းၼႆႉ ႁူႉတၵႃႇမိူၼ်ၼၼ်ၵူၺ်းၶႃႈ ပီႈဢိူၺ်း။ သႂ်ႇတူၺ်း မိူၼ်ၼင်ႇၼွင်ႉလၢတ်ႈမႃးၼႆႉ မႃးႁူဝ်ၸႂ်ပီႈ ပေႃးတေႁွတ်ႈတေႁူမ်ႈတေလူင်းၼႆႉ ၼွင်ႉယိင်း ဢၼ်ၼႆႉ ဢမ်ႇၽၢတ်ႇၵေႃႈ ဢမ်ႇၸၢင်ႈၸွမ်းၼင်ႇလူၺ်ႈ လွင်ႈဝႃႈၼႃႈၵၢၼ် ပုၼ်ႈၽွၼ်းပီႈမီး ႁၢပ်ႇၼိူဝ်မႃးသေလႄႈ ဢၼ်ၼႆႉ ၼွင်ႉ ဢမ်ႇၸၢင်ႈ ဢမ်ႇၸၢင်ႈ ၼွင်ႉ။ ၸႂ်ႈၶႃႈ ပီႈ။ ပႂ်ႉထွမ်ႇတူၺ်း ၶေႃႈသူပ်းသၢႆၵႂၢမ်းဢွၼ်ႇ ၼွင်ႉယိင်းထႅင်ႈၶေႃႈၼိုင်ႈသွင်ၵမ်းၶႃႈၼႃႈ ပီႈ။ လွင်ႈတၢင်းတႅမ်ႇၼႆႉ မွင်ၸႂ်ဢွၼ်ႇ ၼွင်ႉယိင်းၼႆႉ မီးၵႃႈႁိုဝ်ၼႆ ၼႂ်းဝၢၼ်ႈၼႂ်းမိူင်းလူင်ၼႆႉ ၼွင်ႉယိင်းၶဝ် ယၵ်ႉတူၺ်းၼႃႈဝၢၼ်ႈ ပေႃးဢမ်ႇႁိူင်း ၼႃႈမိူင်း ပေႃးဢမ်ႇသႃၶႃႈယဝ်ႉ မိူဝ်ႈၼႆႉ ပီႈဢိူၺ်း ပႂ်ႉထွမ်ႇတူၺ်းၶႃႈၼႃႈ။ ပီႈဢႃႈ မိူဝ်ႈၼႆႉ ႁဵတ်းသင်ၼႃႇ ပီႈမႃးပဵၼ်ႁၢင်ႈ ပီႈႁၢင်ႈၵပ်းၶမ်ၼႃႇ မၢင်ၵမ်းသၢမ်ၶမ်း ပေႃးၶႂ်ႈတူၵ်းယမ် ၼမ်ႉတႃယၢတ်ႇၸွမ်း မႃးၵွပ်ႈသႂ်ႇယႃႈၼႃႇၼေႃႈ။ ၵူၺ်းၵွပ်ႈမႃး ပၢၼ်ၼၵ်းၵွင်ႈဢလွင်း သဝ်းပဵၼ်သဝ်းတၢင်းလႆႈလူၺ်ႈယႃႇၼႃႇ ၽၢတ်ႇယၢၼ်လူးၼႆႉ လုၵ်ႈမႅၼ်ႈလဝ်ႈတဝ်ႈၼုမ်ႇ တေႃႇၼေႃႈပီႈ ၼေႃႈပီႈ။ လႄႈၼႆႉတႄႉ ပီႈဝႃႈ ၼႃႈႁၵ်ႉဢွၼ်ႇႁဝ်း ပီႈလႄႈၼၢင်းၼႆႉ မိူဝ်ႈလဵဝ်ဝႆႉၼႂ်းၼမ်ႉၵေႃႈ ၼၢင်းပီႈၵေႃႈမၼ်းၼၢင်း ဝႆႉၼိူဝ်ၵျွင်းၵေႃႈ ပီႈၵေႃႈမၼ်းၵၢင် ဝႆႉသေၼႂ်းမိူင်းၵေႃႈ ၵေႃႈသမ်ႉၽႆးမႆႈလၢမ်းပႃႇမႃး တႃႇယႃႇထိုင်ၼေႃႈပီႈၼေႃႈ။ တႄႉလႄႈ ပီႈသမႃႇ ပီႈၸဝ်ႈယၢၼ်ယၢၼ် ၽၢၵ်ႇၸၢင်ႈၼွင်ႉၵႂႃႇၶၼ်ႁိုင် ၸႂ်ထိုင်ၼွင်ႉႁဝ်းၼႃႇ ပီႈၼႃႈၸႂ်လူင်လိုမ်းၼႃႇ ပီႈလူင်လိုမ်း။ ဢေႃႈၶႃႈ ပီႈ ပီႈဢဝ်မိူဝ်ႈလဵဝ် ပီႈၵေႃႈတေလႆႈၽၢတ်ႇၼွင်ႉ သမ်ႉဢဝ်ၼွင်ႉဢဝ်ၵႂၢမ်းၼႃႈႁွင်ႉဢုပ်ႇၶႆႈ တီႈၼႆႈ ၸိူင်ႉႁိုဝ်ပီႈၵႅၼ်ႇမႆႈသူႇလိင်ႇ သႂ်ၼၢင်းပူႇလီႇၼႃႇမၼ်းၼၵ်းၵိူဝ်း။ ဢေႃႈ ပီႈဢဝ်ၼႆႉ ၶိုၼ်းသိုၵ်းၶိုၼ်း လွင်ႈတႃႁၵ်ႉသူလႄႈႁဝ်းၼႆႉ တိုတ်ႉၼႃႈတိုတ်ႉဢၼ်ႁူႉမၼ်းသမ်ႉၼၼ်ႉၶႃႈၼႃႇ။ ဢလူဝ်းၼေႃႈ ၽၢတ်ႇၵၼ်ၵေႃႉဝၢၼ်ႈၵေႃႉမိူင်း ယုမ်ႇထိုင်လၢတ်ႈၼႆႉ ပီႈမိူဝ်ႈၼႆႉ ၶဝ်ပွႆႇၵေႃႈ ၼမ်ႁူႉတၢင်းပျေႃႇ ဢေႃႈ လေႃးၺႃးတိုဝ်းမဵဝ်းသင် ပၼ်ၼွင်ႉႁဝ်းလႆႈတင်းမႆႈမူႇသီႇၵူႈၵႂၢင်ႈၼေႃႈပီႈ ၼေႃႈပီႈ။ ဢေႃႈၶႃႈ ပီႈဢိူၺ်း တႃႁၵ်ႉၼွင်ႉယိင်းတႄႉ ဢမ်ႇၶႂ်ႈယၢၼ်ၵေႃႈ ပီႈသမ်ႉတေလႆႈယၢၼ် ၶႂ်ႈၽၢတ်ႇၵေႃႈ ပီႈတေလႆႈၵႃႈ ၼွင်ႉယိင်းၵေႃႈ တႅမ်ႈၼႂ်းမွင်ၸႂ်မိူၼ်ၼႆၶႃႈပီႈ။ ၼွင်ႉယိင်း ယၢၼ်တႄႉ တၢတ်ႈၼိုင်ႈၵေႃႈ ထိုင်သၢမ်။ လဵၼ်ႈၵႂၢမ်းယွႆႈဢမ်ႇလႆႈ မႆႈပိူၼ်ႈၸၢင်ႈၸပ်းႁဝ်း လိၼ်ႉၶဵဝ်ႈၵိူတ်ႇၵိုၵ်းပႃး တေႃႇယၢင်ႈၶူပ်းၺႃးၵၼ် လူမ်းပဝ်ႇဢမ်ႇၼႆႈ လႅတ်ႇမႆႈၵေႃႈၶၢမ်ႇ လုၵ်ႈဢွၼ်ႇၼၼ်ႉႁၵ်ႉတၢင်းၵိၼ် ၼၢႆးသိၼ်ႁၵ်ႉတၢင်းလူႇ ပူႇသိၼ်ၼၼ်ႉႁၵ်ႉတၢင်းၼွၼ်းၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႇၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈမီးတၢင်းမဵတ်ႉတႃႇတြႃး ပဵၼ်ၶူဝ်းငိုၼ်းႁၢဝ်ႈၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈငိၼ်း လႆႈဢုပ်ႇလႆႈဢူဝ်း လႆႈႁူပ်ႉလႆႈထူပ်း လႆႈထုၵ်ႇလႆႈၺႃး လႆႈၸၵ်းၸုင်ၸူဝ်းဢဝ်ၵၼ် ၵဵဝ်ႇၸႃးသိုပ်ႇသၢၼ် တိုဝ်းၵမ်ၽိင်ႈထုင်း တၢင်းႁၢင်ႈလီ ၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶဝ် ထွမ်ႇတႄႇငဝ်း တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ႁၢတ်ႇယၢၼ်ၵႆႁိူၼ်း ယၢမ်းၸိူင်ႉၼႆ တူၺ်းတၢင်းလႂ် ၸႂ်ဢွၼ်ႇလုၵ်ႈၸၢႆး ဢမ်ႇၸၢင်ႈသိုဝ်ႉလႆႈ ငိၼ်းၶၢဝ်ႇဝႃႈ တၢင်းႁိူၼ်းၼၼ်ႉ မႄႈပဵၼ်ၵိၼ်ဝႆႉ ထိုင်ၸႂ်လုၵ်ႈၸၢႆး ဝၢႆႇၶိုၼ်းမိူဝ်း မႃးၸူးမႄႈယူႇႁိူၼ်းယဝ်ႉ။ ၽိူဝ်ႇႁွတ်ႈထိုင်ႁိူၼ်း ၵၢမ်ႇႁၢႆႉလုၵ်ႈၸၢႆး ဢေႃႈ မႄႈသိင်ႇၵၢမ်ႇတၢႆ။ ဢမ်ႇထၢင်ႇ တေပဵၼ်မႃးၸိူင်ႉၼႆ တူၺ်းမႄႈၼွၼ်းလပ်းယူႇယဵၼ်ဝႆႉ တႃႇလၢတ်ႈၵႂၢမ်းၵေႃႈ မႄႈဢမ်ႇၸၢင်ႈ ၵမ်းၼႆႉ ၼမ်ႉတႃလုၵ်ႈၸၢႆးလႆ ယၢၼ်ၵႆ လုၵ်ႈၸၢႆးဢွၵ်ႇမိူင်းၵူၼ်း မိူဝ်းသဝ်းမီးယူႇတၢင်းလႂ် ႁႂ်ႈၵတ်းယဵၼ်ၸႂ် ဢမ်ႇလိုမ်းလုၵ်ႈၸၢႆး ယွၼ်းသူးပၼ်ဝႆႉ။ မိူဝ်ႈလဵဝ် လုၵ်ႈၸၢႆး မီးၵေႃႉလဵဝ် ဢၼ်ႁႂ်ႈမိူဝ်းၸႂ်ယႂ်ႇၽႂ်ၼႆ ၵႂႃႇလႂ် ပေႃးလႆႈႁၼ် မႄႈၽၢႆႇပိူၼ်ႈ ဢေႃႈ ၵုၺ်းလႆႈတၢင်းယၢပ်ႇၸွမ်းၶွႆႈ ႁၼ်တႃ ႁႂ်ႈပေႃးယႂ်ႇမႃးၼႂ်း မိူင်းၵူၼ်း မႄႈၵိူတ်ႇမႃးပၼ် ၵုင်ႇမႄႈယႂ်ႇၼမ် ဢမ်ႇလိုမ်းလုၵ်ႈၸၢႆး ႁွမ်မိုဝ်းၶုပ်ႉၶဝ်ႇဝႆႈ။ ယၢၼ်ၵႆ လုၵ်ႈၸၢႆး ဢွၵ်ႇမိူင်းၵူၼ်း မိူဝ်းသဝ်းမီးယူႇတၢင်းလႂ် ႁႂ်ႈၵတ်းယဵၼ်ၸႂ် ဢမ်ႇလိုမ်းလုၵ်ႈၸၢႆး ႁွမ်မိုဝ်းၶုပ်ႉၶဝ်ႇဝႆႈ။ ႁၢတ်ႇယၢၼ်ၵႆႁိူၼ်း ယၢမ်းၸိူင်ႉၼႆ တူၺ်းတၢင်းလႂ် ၸႂ်ဢွၼ်ႇလုၵ်ႈၸၢႆး ဢမ်ႇၸၢင်ႈသိုဝ်ႉလႆႈ ငိၼ်းၶၢဝ်ႇဝႃႈ တၢင်းႁိူၼ်းၼၼ်ႉ မႄႈပဵၼ်ၵိၼ်ဝႆႉ ထိုင်ၸႂ်လုၵ်ႈၸၢႆး ၵၢမ်ႇႁၢႆႉလုၵ်ႈၸၢႆး ဢေႃႈ မႄႈသိင်ႇၵၢမ်ႇတၢႆ။ မိူဝ်ႈလဵဝ် လုၵ်ႈၸၢႆးမီးၵေႃႉလဵဝ် ဢၼ်ႁႂ်ႈမိူဝ်းၸႂ်ယႂ်ႇၽႂ်ၼႆ ၵႂႃႇလႂ် ပေႃးလႆႈႁၼ် မႄႈၽၢႆႇပိူၼ်ႈ ဢေႃႈ ၵူၺ်းလႆႈတၢင်းယၢပ်ႇၸွမ်းၶွႆႈ ႁၼ်တႃ ႁႂ်ႈပေႃးယႂ်ႇမႃးၼႂ်း မိူင်းၵူၼ်းမႄႈၵိူတ်ႇမႃးပၼ် ၵုင်ႇမႄႈယႂ်ႇၼမ် ဢမ်ႇလိုမ်းလုၵ်ႈၸၢႆး ယွၼ်းသူးပၼ်ဝႆႉ။ မႂ်ႇသုင်ၶႃႈ ႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ ဝၼ်းမိူဝ်ႈၼႆႉ တီႈငဝ်းၶဝ် ၼႃႇလီႇၵွင်မွင်း ယၢမ်းမႅတ်ႈမႃးၼႆႉၵေႃႈ တႃႇဝုၼ်ႇပုၼ်ႈၽွၼ်း တၢင်းမွင်ၸႂ် ၸိူဝ်ႉၶိူဝ်းတႆးႁဝ်းၶႃႈၼႆႉၵေႃႈ မွင်ထူၼ်ႈဢေႃႈၶႃႈ။ တႄႇမိူဝ်ႈမႃး တေႃႇမႃးထိုင်ဝၼ်းမိူဝ်ႈၼႆႉ တေဝႃႈမိူဝ်ႈဝႃး ၵၢင်ၶမ်ႈပူၼ်ႉမႃး ၶၢဝ်းငၢဝ်း တီႈႁဝ်းၶႃႈ လႆႈလူလႆႈသုမ်းၵၼ် ပီႈၼွင်ႉႁဝ်းၶႃႈၼေႃႈ။ တေပဵၼ်လွင်ႈသင်ၵေႃႈ ထွမ်ႇတႄႇငဝ်း တေႃႇထိုင်ပၢႆၵမ်း တေယွၼ်းၽတ်းႁေႃး သပ်းလႅင်းၼႄပၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈ မႂ်ႇသုင်ထိုင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ထွမ်ႇယိၼ်းယူႇတၢင်း ႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.5 သုၼ်ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jelipankao.com လႄႈ တၢင်းလႅင်းယူႇထုပ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ႁႂ်ႈမီးတၢင်းမဵတ်ႉတႃႇတြႃး လႆႈပဵၼ်ၶူဝ်းငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈၸၵ်းလႆႈၸူဝ်း လႆႈၸၵ်းၸုင်ဢဝ် ႁႂ်ႈလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈႁၼ်တၢင်းဢယေးယႂ်ႇ လွင်ႈပိတ်ႉၸေးၸိူဝ်ႉၶိူဝ်းတႆး ၽိင်ႈထုင်းတၢင်းႁၢင်ႈလီ ၽႃႇသႃႇသႃႇသၼႃႇ ၸၢမ်ႇထုင်းတၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်းၶွင်ၶႅၼ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၼေႃႈ။ တီႈငဝ်းၶဝ် ၼႃႇလီႇၵွင်မွင်း ယၢမ်းမႃး ႁူပ်ႉထူပ်းၺႃး ၼမ်ႉၵႂၢမ်းတႆးပၢၼ်ၵဝ်ႇ လွမ်မုၼ်တူၼ်ၸႂ်ပၼ် သဵင်ၵွင်သဵင်မွင်းသေလႄႈ ၼမ်ႉၵႂၢမ်းပုၵ်ႈတီႈၼိုင်ႈ လႆႈလွမ်မုၼ်တူၼ်ၸႂ်ပၼ် ပဵၼ်ၽူႈၶႅၼ်ႇၽူႈလူင်ႉလႅၼ်ႇ တၢင်းတႅမ်ႈတၢင်းႁွင်ႉ ဢမတၶိူဝ်းတႆးႁဝ်းၶႃႈ။ မိူဝ်ႈလဵဝ်ၵေႃႈ လႆႈလူလႆႈသုမ်းၵႂႃႇယဝ်ႉၶႃႈ မိူဝ်ႈဝႃးၼႆႉ ပီႈၼွင်ႉႁဝ်းၶႃႈၼေႃႈ။ တီႈၽူႈၶႅၼ်ႇၽူႈလူင်ႉလႅၼ်ႇႁဝ်းၶႃႈ တီႈလႆႈဢဝ်ၽၢၵ်ႇဝႆႉ ၼႂ်းမိူင်းၶူင်းၵၢင် ၵမ်ႇၽႃႇလေႃးၵႃႉၼႆႉၵေႃႈ လွင်ႈမဵတ်ႉတႃႇ ၵဵဝ်ႇလူၺ်ႈလွင်ႈမင်ႇၵလႃႇ ဝႃႇၸႃႇ ၼမ်ႉၵႂၢမ်းတီႈလႆႈႁွင်ႉ ပၼ်တၢင်းမူၼ်ႈတၢင်းပျေႃႇ ၸိူဝ်ႉၶိူဝ်းတႆးႁဝ်းမႃး လၢႆၵၢပ်ႈလၢႆပၢၼ်ၵၼ်ၼၼ်ႉၵေႃႈ ၼမ်ႉၵႂၢမ်း ၸိုဝ်ႈၵႂၢမ်းဝႃႈ မၢၵ်ႇႁူဝ်ၸႂ်မႄႈလၢတ်ႈၵႂၢမ်း ၽူႈၶႅၼ်ႇၽူႈလူင်ႉလႅၼ်ႇ ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းၶႃႈၼေႃႈ။ ဢွၼ်တၢင်းသုတ်း ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ သြႃႇတၵႃႇ သြႃႇတပႄးတပၢၼ်း လႄႈ မူႇမုၵ်ႉၸုမ်းႁဝ်းၶႃႈ ပီႈၼွင်ႉၶိူဝ်းတႆးႁဝ်းၶႃႈၼေႃႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းလႄႈ ၽူႈမီးတၢင်းၵျိူၵ်ႈ ၽူႈမီးတၢင်းၼပ်ႉယမ်တေႃႇ တူဝ်ၸႂ်ပၢႆဝူၼ်ႉ ၶွင်ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ထိုင်ၶိင်ႇၶၢဝ်းတႃႇတီႈတေပဵၼ်ႇပွၵ်ႈ မိူဝ်းၶိုၼ်းႁိူၼ်းၵဝ်ႇ လိၼ်ၼမ်ႉလူမ်းၾႆး တၢၼ်ႇတေလႆႈပဵၼ်ႇပွၵ်ႈၵႂႃႇ တၢင်းၽႂ်တၢင်းမၼ်းယဝ်ႉၼႆလႄႈ မိူဝ်ႈဝႃး ဝၼ်း ပွၵ်ႈတေႃႇႁူဝ် ဝၼ်းပုတ်ႉ တီႈ 17 ၼႂ်းလိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီသႃႇသၼႃႇ 2567 ဝႃႇ လိူၼ်ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းၺႃး လိူၼ် 8 မႂ်ႇ ၶိုၼ်ႈ 12 ၶမ်ႈၼၼ်ႉ တီႈဝဵင်းမူႇၸေႊ လႃႈသဵဝ်ႈ ပီႈၼွင်ႉႁဝ်းၶႃႈၼေႃႈ ႁဝ်းၶႃႈလႆႈလူသုမ်း ၽူႈၶႅၼ်ႇၽူႈလူင်ႉလႅၼ်ႇ ၽူႈတႅမ်ႈၽူႈႁွင်ႉ ၽူႈပဵၼ်ဢမတ တၢင်းတႅမ်ႈတၢင်းႁွင်ႉ ၸိုဝ်ႈသဵင်လိုဝ်းလင် ႁဵတ်းႁၢင်ႈသၢင်ႈပွင် တႃႇၸိူဝ်ႉၶိူဝ်းတႆး တေၶိုၼ်ႈယႂ်ႇမၼ်ႈၵိုမ်း တႃႇၸိူဝ်ႉၶိူဝ်းတႆး တေလႆႈမီးတၢင်းမၵ်းမၼ်ႈမၼ်ႈၵိုမ်း ယူႇၼႂ်းၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ လွင်ႈပၢႆးမွၼ်း လွင်ႈႁႆႈလွင်ႈတိုင်ႈၵေႃႈယဝ်ႉ လွင်ႈတၢင်းယဵၼ်ႇငႄႈ ႁဵၼ်းႁူႉလွင်ႈၵႂၢမ်းပေႃႈၵႂၢမ်းမႄႈၵေႃႈယဝ်ႉ ပေႃႈထဝ်ႈသၢႆမၢဝ်း လႆႈသဵင်ႈၵၢမ်ႇသုတ်းမုၼ်ၵႂႃႇ တီႈႁိူၼ်းမူႇၸေႊ တီႈလႃႈသဵဝ်ႈ ပီႈၼွင်ႉႁဝ်းၶႃႈၼေႃႈ ၼႂ်းၶၢဝ်းယၢမ်း ၵၢင်ၶမ်ႈ 7 မူင်း 15 မိၼိတ်ႉၶႃႈ။ တီႈပီႈၼွင်ႉႁဝ်းၶႃႈ မွင်တီႈမွင်တၢင်းၵေႃႈ လႆႈႁူႉလႆႈႁၼ်ၵၼ်ၵႂႃႇယဝ်ႉ ပဵၼ်ၼင်ႇၼႆၶႃႈၼေႃႈ။ မွင်ၸႂ်ၸွမ်း ၸိူဝ်းၸႃႉပဵၼ်ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ လုၵ်ႈလၢင်းလုၵ်ႈလၢၼ် လုၵ်ႈလၢင်းၼၢင်းမေးလႄႈ ၸိူဝ်းၸႃႉႁဝ်းၶႃႈ ပဵၼ်ၵူၼ်းဝၢၼ်ႈလဵဝ်မိူင်းလဵဝ်ၵၼ် ၸိူဝ်ႉၶိူဝ်းလဵဝ်ၵၼ်သေတႃႉၼႆၵေႃႈ ၸိူဝ်းၸႃႉၵျိူၵ်ႈ ၼႂ်းၼမ်ႉၵႂၢမ်း တီႈပဵၼ်မင်ႇၵလႃႇ လွင်ႈဝႃႇၸႃႇ လွင်ႈပၢႆးမွၼ်း ဝေႃးႁႃႇရ ၵပ်ႉပျႃႇ ၵူႈသမ်ႇၵူႈလွင်ႈ ၶွင်ၸၢႆးသၢႆမၢဝ်းႁဝ်း တီႈလႆႈၽၢၵ်ႇတွၼ်ႈဝႆႉပၼ် ၸိူဝ်ႉၶိူဝ်းတႆးႁဝ်းၶႃႈၼေႃႈ တီႈၽၢၵ်ႇၽင်ဝႆႉၼႂ်းမိူင်းၶူင်းၵၢၼ်ၼႆႉ ၵူၼ်း 10 ၵူၼ်း ပၢၼ် 10 ပၢၼ် ၸုပ်ႈလုၵ်ႈၸုပ်ႈလၢၼ် တေလႆႈၸွႆႈၵၼ်ထွမ်ႇယိၼ်းသေလႄႈ လုၵ်ႈလၢင်းလုၵ်ႈလၢၼ် ၵၢပ်ႈပၢၼ်မႂ်ႇ ၵျိူၵ်ႈတၢင်းလွင်ႈပၢႆးမွၼ်း ပိူၼ်ႈၵေႃႈတေဢဝ်မႃးႁွင်ႉထႅင်ႈမႂ်ႇ လွင်ႈၼမ်ႉၵႂၢမ်း ၸၢႆးသၢႆမၢဝ်းႁဝ်းၶႃႈ။ သိုၵ်းပိုၼ်းၶွင်ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းႁဝ်းၶႃႈၼၼ်ႉတႄႉ ပဵၼ်ၵူၼ်းၸႃႇတိတီႈမူႇၸေႊ တၢင်းလႃႈသဵဝ်ႈ မိူင်းတႆးပွတ်းႁွင်ႇ ၸပ်းၵၼ်တင်းမိူင်းၶႄႇပုၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ၸၢႆးသၢႆမၢဝ်း လႆႈမႃးတႄႇသၼ်ႇထေႇ ၵိူတ်ႇဢွၵ်ႇတွင်ႉမႄႈမႃး ႁူပ်ႉထူပ်းၺႃး ဝၼ်းဢင်းၵႃႇ တီႈ 18 ၼႂ်းလိူၼ်ႁူဝ်တီႈ 2 လိူၼ်ၵုမ်ႇၽႃႇၽၼ်းထႆး လိူၼ်ႁူဝ်တီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ၼႂ်းပီသႃႇသၼႃႇ 2492 ၼႂ်းပီဢင်းၵိတ်ႉ 1948 တီႈဝဵင်းမူႇၸေႊ လႃႈသဵဝ်ႈ မိူင်းတႆးပွတ်းႁွင်ႇ။ ၸၢႆးသၢႆမၢဝ်း လႆႈပဵၼ်လုၵ်ႈၶွင် ပေႃႈလုင်းပႃႉၶဵင်ႇ ယဝ်ႉၵေႃႈ မႄႈပႃႈၼၢင်းဢေးၶိၼ်။ ဢၼ်ၼႆႉၵေႃႈ ပိူၼ်ႈပဵၼ်တႆးဝဵင်း ပိူၼ်ႈမီးပီႈၼွင်ႉၵၼ်ယူႇ တင်းမူတ်းတင်းသဵင်ႈ ႁူၵ်းၵေႃႉ။ ၵေႃႉတီႈၼိုင်ႈ ပီႈဢၢႆႈလူင်ပိူၼ်ႈ တိုၵ်ႉလႆႈသုမ်းၵႂႃႇ မိူဝ်ႈပီပူၼ်ႉမႃးၼႆႉၼေႃႈ တွင်းလႆႈယူႇ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼၼ်ႉၵေႃႈ ၸိုဝ်ႈဝႃႈ ၸၢႆးလၢဝ်သႂ် ဢၼ်ၼၼ်ႉ ၽူႈတႅမ်ႈၽူႈႁွင်ႉ ႁူဝ်ၸႂ်ၵၢႆႇၶူဝ် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၵေႃႉတီႈသွင်ၵေႃႈ ပဵၼ်ၵူၼ်းၸၢႆး ၸိုဝ်ႈဝႃႈ ၸၢႆးလိူၼ်ၶမ်း ဢၼ်ၼႆႉၵေႃႈ လႆႈလူႉႁၢႆတၢႆၵႂႃႇယဝ်ႉ။ ပီႈဢၢႆႈၵေႃႉတီႈသၢမ် ၸိုဝ်ႈဝႃႈ ၸၢႆးသၢမ် ဢၼ်ၼႆႉၵေႃႈ လႆႈလူႉႁၢႆတၢႆၵႂႃႇ သဵင်ႈၵၢမ်ႇသုတ်းမုၼ်ယဝ်ႉ။ ၵေႃႉတီႈသီႇၵေႃႈ ၸၢႆးသၢႆမၢဝ်း ၸၢႆးသၢႆမၢဝ်း မိူဝ်ႈၵေႃႉလဵၵ်ႉ ပိူၼ်ႈႁွင်ႉဝႃႈ ဢၢႆႈသႆႈ ၸၢႆးသႆႈ ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းၸိုဝ်ႈၵႂႃႇတၢင်းၶႄႇဢိတ်းၼိုင်ႈၶႃႈ မၼ်းၸမ်မိူင်းၶႄႇၼေႃႈ။ ယဝ်ႉၵေႃႈ ၵေႃႉတီႈႁႃႈ ၸိုဝ်ႈဝႃႈ ၸၢႆးလႅင်းသႂ်။ ၸၢႆးလႅင်းသႂ်ၼႆႉ ဢမ်ႇပွင်ႇၸႅင်ႈလႅင်းလီဝႃႈ တိုၵ်ႉမီးဢသၢၵ်ႈယူႇၼႄႇ ဢမ်ႇၼၼ် လႆႈႁူႉလူႉႁၢႆတၢႆၵႂႃႇယဝ်ႉၼႄႇ ဢၼ်ၼႆႉၵေႃႈ ဢမ်ႇလႆႈတႅမ်ႈဝႆႉၼႂ်းသိုၵ်းပိုၼ်း ပီႈၼွင်ႉႁဝ်းၶႃႈၼေႃႈ။ ၵေႃႉတီႈႁူၵ်းၵေႃႈ ၸိုဝ်ႈဝႃႈ ၼၢင်းတဵင်းႁၢၼ်။ ၵေႃႉလိုၼ်းသုတ်းၼႆႉ ပဵၼ်ၼၢင်းယိင်းၶႃႈ ႁႃႈၸၢႆးၼိုင်ႈၼၢင်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၼၢင်းတဵင်းႁၢၼ်ၵေႃႈ လႆႈသဵင်ႈၵၢမ်ႇသုတ်းမုၼ်ၵႂႃႇယဝ်ႉ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းသိုၵ်းပိုၼ်း တီႈၵႅပ်ႈၶွင်ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၼႂ်းၽွင်းယၢမ်းတၢင်းပဵၼ်ယူႇပၢၼ်ၵူၼ်းၼၼ်ႉ လွင်ႈၶိုင်ပွင်လဵပ်ႈႁဵၼ်းႁူႉလႄႈ ႁဵတ်းၵၢၼ်ႁဵတ်းငၢၼ်းၶွင် ၽွၼ်းလီၶွင်ၸၢႆးသၢႆမၢဝ်း ဢမ်ႇၸႂ်ႈဝႃႈလႆႈမႃးငၢႆႈငၢႆႈၶႃႈ။ ၸိုဝ်ႈသဵင်လိုဝ်းလင်ၼင်ႇၼႆ ပဵၼ်ၽူႈၶႅၼ်ႇၽူႈလူင်ႉလႅၼ်ႇ တၢင်းတႅမ်ႈတၢင်းႁွင်ႉၼႆႉ မိူဝ်ႈပီသႃႇသၼႃႇ 2497 ၼၼ်ႉ တႄႇၶဝ်ႈႁူင်းႁဵၼ်း ႁဵၼ်းလိၵ်ႈယူႇတီႈဝဵင်းမူႇၸေႊ လႃႈသဵဝ်ႈ မိူင်းတႆးပွတ်းႁွင်ႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးထိုင်ၽွင်းယၢမ်းၼႂ်းပီသႃႇသၼႃႇ 2507 ၼၼ်ႉၵေႃႈ ဢႃႇယုလႆႈၶိုၼ်ႈမႃး 15 ပီလႄႈ ၵမ်းၼၼ်ႉၵေႃႈ ၶႂ်ႈမူၼ်ႈၶႂ်ႈၵျေႃႇ တၢင်းပဵၼ်မၢဝ်ႇပေႃႇမႃးလူး ၵႃႈပၢၼ်ၼၼ်ႉ ႁတ်းႁႆႈတိင်ႇဝႃႈ ႁတ်းႁွင်ႉၵႂၢမ်းဝႃႈ ၵမ်းႁႆႈမူၵ်ႇမႆႉဝႃႈ ၸႃႉၸိူဝ်းၼႆႉလူး။ ယဝ်ႉၵေႃႈ ပၢႆပေႃးၵႂႃႇသိုဝ်ႈတၢင်းၼႂ်းပီၸဝ်ႈမႁႃႇတေႇဝီႇ ၸဝ်ႈၼၢင်းႁိူၼ်းၶမ်း မိူဝ်ႈတႄႇၵေႃႇတင်ႈ မုၵ်ႉၸုမ်းလုၵ်ႉၽိုၼ်ႉ SSA ၼႂ်းၵႃႈပၢၼ်ၼၼ်ႉ ၼႂ်းပီ 2507 ၼၼ်ႉ ပီႈၼွင်ႉႁဝ်းၶႃႈ ပီသႃႇသၼႃႇ ပေႃးႁွတ်ႈၽႅဝ်မႃး ၼႂ်းပီသႃႇသၼႃႇ 2510 ၼၼ်ႉၵေႃႈ လႆႈမီးၽွင်းယၢမ်း ဢလူဝ်း ပႆမႃးမိူင်းထႆးၶႃႈ မႃးၵဵင်းႁၢႆး မႃးၵဵင်းမႆႇ ၸႃႉၸိူဝ်းၼႆႉ လႆႈမႃးၸၢမ်းႁွင်ႉၵႂၢမ်းယဝ်ႉၶႃႈ။ လႆႈၵႂႃႇတၢင်ႇဝၢၼ်ႈတၢင်ႇမိူင်း လႆႈၶဝ်ႈမိူင်းထႆးဢေႃႈ ပႆလိၼ်လၢႆၼႃႇ ပီႈၼွင်ႉႁဝ်းၶႃႈ။ မႃးမိူင်းထႆး ၼႂ်းပီ 2510 ၼၼ်ႉ ပီႈၼွင်ႉႁဝ်းၶႃႈ ဢွၼ်တၢင်းတီႈတေၶဝ်ႈမႃးမိူင်းထႆးၼႆႉၵေႃႈ ၵႂႃႇၶတ်းၸႂ်ႁွင်ႉၵႂၢမ်း တီႈၼၼ်ႈတီႈၼႆႈ တၢင်းမိူင်းတႆး မွင်တီႈပိူၼ်ႈႁႂ်ႈၶိုၼ်ႈၶဵင်ႇ သတဵၵ်ႉသျူဝ်း မွင်တီႈပိူၼ်ႈဢမ်ႇႁႂ်ႈၶိုၼ်ႈ ၸိူင်ႉၼင်ႇၼႆၶႃႈ။ တေႃႇႁၼ်ပေႃးလႆႈၶဝ်ႈမႃးယူႇတီႈဝဵင်းၵဵင်းမႆႇ ယဝ်ႉၵေႃႈ ပၢႆပေႃးၼႂ်းပီ 2511 ၼၼ်ႉၵေႃႈ တႃႇဝုၼ်ပုၼ်ႈၽွၼ်း ၸိုဝ်ႈသဵင် ၸၢႆးသၢႆမၢဝ်း လိုဝ်းလင်ၵႂႃႇ ၵူႈတီႈၵူႈတၢင်းၼၼ်ႉၵေႃႈ ၵွပ်ႈပိူဝ်ႈဝႃႈ မီးၽူႈၶႅၼ်ႇၽူႈလူင်ႉလႅၼ်ႇ လႆႈတႅမ်ႈၵႂၢမ်း ၸိုဝ်ႈဝႃႈ သြႃႇဝုၼ်ၼေႃႈ ၸၢႆးၶမ်းလဵၵ်းၶႃႈ လႆႈတႅမ်ႈၵႂၢမ်း ယဝ်ႉၵေႃႈ လႆႈၶိုင်ပွင်ဢွၵ်ႇမႃး ၸိုဝ်ႈဝႃႈ လိၵ်ႈၶူမ်ႇမၢႆပၢင်လူင် တီႈပိူၼ်ႈလူင်းလၢႆးမိုဝ်းၵၼ် တီႈပၢင်လူင်သေလႄႈ တီႈပိူၼ်ႈႁႅမ်ပႅတ်ႈဢွင်ႇသၢၼ်း ပီႈၼွင်ႉႁဝ်းၶႃႈၼေႃႈ။ ႁႅမ်ပႅတ်ႈပိူၼ်ႈဢၼ်ၼႆႉသေလႄႈ ယဝ်ႉၵေႃႈ မီးၽူႈၶႅၼ်ႇ ၸိူဝ်ႉၸၢတ်ႈပဵၼ်သြႃႇဝုၼ်ႇ ၸိုဝ်ႈဝႃႈ ၸၢႆးၶမ်းလဵၵ်ႉ လႆႈတႅမ်ႈၵႂၢမ်းႁႂ်ႈၸၢႆးသၢႆမၢဝ်းႁွင်ႉ ႁွင်ႉဢွၵ်ႇမႃးယဝ်ႉၼႆၵေႃႈ ဢလူဝ်ႇလူဝ်ႇ ၸိုဝ်ႈသဵင်လိုဝ်းလင်ၵႂႃႇၵူႈတီႈၵူႈတၢင်း။ ဢၼ်ၼႆႉ မၼ်းပႆႇလႆႈတီႉသႂ်ႇၶႅပ်းၶူၺ်ၶႃႈၼႃႈ ပီႈၼွင်ႉႁဝ်းၶႃႈ။ မေႃႁွင်ႉမေႃတႅမ်ႈသေလႄႈ ၵမ်းၼၼ်ႉၵေႃႈ ပႃးဢဝ်ၵူၼ်းဝၢၼ်ႈၵူၼ်းမိူင်းၼႆႉ မီးၸႂ်ၶႂ်ႈလုၵ်ႉၽိုၼ်ႉ မီးၸႂ်ၶႂ်ႈႁႂ်ႈပီႈၼွင်ႉတႆးႁဝ်းယူႇတၢင်းပဵၼ်လွတ်ႈလႅဝ်းၼႆလႄႈ ၸိုဝ်ႈသဵင်လိုဝ်းလင်မႃး တႄႇဢဝ် 2511 ၼႂ်းပီသႃႇသၼႃႇ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ ၸၢႆးသၢႆမၢဝ်းႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈမႃးႁွင်ႉၼႆႉ မႃးတႄႇႁွင်ႉတီႈၵဵင်းမႆႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၵမ်းၼၼ်ႉတႄႉ ၸိုဝ်ႈသဵင်လိုဝ်းလင်ၵႂႃႇၵူႈတီႈၵူႈတၢင်းၼႆလႄႈ တၢင်းမၢၼ်ႈၽူႈဢုပ်ႉပိူင်ႇတၢင်းမိူင်းတႆးၵေႃႈ ၸွမ်းတီႉၸွမ်းၺွပ်းဢဝ်ၸၢႆးသၢႆမၢဝ်း ဢဝ်ၵႂႃႇတူၵ်းထွင်ႇတူၵ်းၶွၵ်ႈလႆႈ 2 ပီ 17 ဝၼ်း ပီႈၼွင်ႉႁဝ်းၶႃႈၼေႃႈ။ တေႃႇပေႃးလႆႈဢွၵ်ႇမႃး ဢွၵ်ႇမႃးယဝ်ႉၼႆၵေႃႈ လႆႈၽွင်းယၢမ်း 2 ပီၵေႃႈ တႅပ်းတတ်းၸႂ် ၶဝ်ႈၵႂႃႇယူႇၼႂ်းမူႇမုၵ်ႉၸုမ်းလုၵ်ႉၽိုၼ်ႉမိူင်းတႆးပွတ်းႁွင်ႇ ၵၢပ်ႈပၢၼ် SSA လုၵ်ႉၽိုၼ်ႉယူႇမိူင်းတႆးပွတ်းႁွင်ႇ ၼႂ်းပီသႃႇသၼႃႇ 2515 ၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပဵၼ်ၽူႈဢွၼ်ႁူဝ်ထူဝ်းတၢင်း ၵေႃႈမီးမႁႃႇသၢင်း ၸဝ်ႈမႁႃႇသၢင်း ပဵၼ်ၽူႈဢွၼ်ႁူဝ်ထူဝ်းတၢင်း ၼႂ်းၵၢပ်ႈပၢၼ်ၼၼ်ႉ။ ၵမ်းၼၼ်ႉၵေႃႈ ပႃးၵၼ်ဢဝ်ၵႂႃႇတီႉသႂ်ႇၶႅပ်းၶူၺ်ၶႃႈ လိၵ်ႈၶုမ်မၢႆပၢင်လူင်သေလႄႈ ဢဝ်ၽိုၼ်ၽႄဢွၵ်ႇမႃး ၵူႈတီႈၵူႈတၢင်း။ ၵမ်းလိုၼ်းသုတ်းမႃး ၼႂ်းပီသႃႇသၼႃႇ 2519 ထႅင်ႈ ဢလူဝ်ႇလူဝ်ႇ ႁူႉဝႃႈ ၸၢႆးသၢႆမၢဝ်း လႆႈဢဝ်လိၵ်ႈၶုမ်မၢႆပၢင်လူင်ၼႆႉ တီႉသႂ်ႇၶႅပ်းၶူၺ် ၽိုၼ်ၽႄၵႂႃႇၵူႈတီႈၵူႈတၢင်း ၵေႃႉလႂ်သိုဝ်ႉ ၵေႃႉလႂ်မီး ၵေႃႉလႂ်ႁွင်ႉ ၵေႃႉလႂ်လႆႈထွမ်ႇ ၸွမ်းတီႉၸွမ်းၺွပ်းဢဝ် ပီႈၼွင်ႉတႆးႁဝ်း ၵူႈတီႈၵူႈတၢင်းၼႆလႄႈ ၵမ်းလိုၼ်းသုတ်း ၸၢႆးသၢႆမၢဝ်းၵေႃႈ ယိူၼ်ႉဢမ်ႇလႆႈၼႆလႄႈ ၶဝ်ႈဢၢပ်ႈတူဝ် ၸၢႆးသၢႆမၢဝ်း တေႃႇသိုၵ်းမၢၼ်ႈ ၼႂ်းၵၢပ်ႈပၢၼ်ၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တေႃႇပေႃးလႆႈ ဢုပ်ႇဢူဝ်းၵၼ်ၶိုၼ်ႈမႃး တၢင်းပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ၸၢႆးသၢႆမၢဝ်း ပေႃႈထဝ်ႈသၢႆမၢဝ်းႁဝ်းၶႃႈ ႁွင်ႉလႆႈတင်းၵႂၢမ်းတႆး ၵႂၢမ်းၶႄႇ ၵႂၢမ်းမၢၼ်ႈ ဢလူဝ်ႇလူဝ်ႇလူဝ်ႇ ၵၢပ်ႈပၢၼ်မိူဝ်ႈပိူၼ်ႈမႃးၸိုဝ်ႈသဵင်လိုဝ်းလင်ယူႇတီႈဝဵင်းၵဵင်းမႆႇၼႆႉ ပိူၼ်ႈယူႇတီႈသႅင်ႇၼႆႉ New Brother တီႈၼႃႈၵၢတ်ႇတူၼ်ႈလမ်းယႆး ဝဵင်းၵဵင်းမႆႇ ယဝ်ႉၵေႃႈတီႈတူင်ႇဝဵင်း ၸႄႈဝဵင်းၽၢၼ် ၸႄႈတွၼ်ႈၵဵင်းႁၢႆး ၼႆႉ ပိူၼ်ႈမီးသွင်တီႈ ၼႂ်းၵၢပ်ႈပၢၼ်ၼၼ်ႉ ပီႈၼွင်ႉတႆးႁဝ်း လိူင်ႇၼႃႇ ၸွမ်းၸေးၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၵၢပ်ႈပၢၼ်ၼၼ်ႉ ႁဵတ်းဢွၵ်ႇမႃးယဝ်ႉ ၵမ်းၵဝ်ၵူႈမႂ်း ၵွပ်ႈၵဝ်ၵွပ်ႈမႂ်း ၵူႈၸွႆးၵၼ် ၽိုၼ်ၽႄၵႂႃႇ ၵူႈတီႈၵူႈတၢင်း ႁဵတ်းႁႂ်ႈၸိုဝ်ႈသဵင်လိုဝ်းလင်ၵႂႃႇ။ ဢူဝ်း ၵႂၢမ်းတႆးတီႈလႆႈႁွင်ႉဢွၵ်ႇမႃး လွၵ်ႇမူၼ်ႈတူၼ်ႈၸႂ်မႂ်ႇ ပဵၼ်ဢၢၼ်ႇႁူဝ်ပၢၵ်ႇမၼ်းၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၶႅပ်းၶူၺ်မၼ်းၵေႃႈ ဢၢၼ်ႇဢမ်ႇႁူႉၵႃႈလၢႆသိပ်းဢႃႉ ပီႈၼွင်ႉႁဝ်းၶႃႈၼေႃႈ။ ပဵၼ် 50-60 ၶႅပ်းၶူၺ်ပုၼ်ႉၼေႃႈ ၶွင်ၵႂၢမ်းၶွင်ၸၢႆးသၢႆမၢဝ်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်းၼႃႈတေမႃးၶႆႈၼႄထႅင်ႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လွင်ႈၼႃႈႁိူၼ်းတႃယေး ဢူဝ်း ပိူၼ်ႈတႄႇၼႃႈႁိူၼ်းတႃယေးမႃး မီးၵေႃႉတီႈပဵၼ်ၸူႉႁၵ်ႉပိူၼ်ႈလၢႆၵေႃႉ ၸႃႉၸိူဝ်းၼႆႉ မိူဝ်းၼႃႈပေႃးလႆႈဢၼ်ၼႆႉမႃးယဝ်ႉ တေမႃးၶႆႈၼႄထႅင်ႈ။ ၸိူင်ႉၼင်ႇႁိုဝ်ၵေႃႈ ႁဝ်းၶႃႈပီႈၼွင်ႉတႆး ၵူၼ်းၽၢၼ်ၵူၼ်းမီး ၵူၼ်းယွင်ႇၵူၼ်းပီး ႁၢင်ႈလီႁၢင်ႈၸႃႉ ၸွႆႈၵၼ်သိုပ်ႇသူင်ႇဝိၺိၺ်ႇငဝ်းႁၢင်ၶွင် ပေႃႈထဝ်ႈသၢႆမၢဝ်းႁဝ်းၶႃႈ ၵႂႃႇသူႇတီႈလီတီႈမျၢတ်ႈ ၼိပ်ႉပၢၼ်ႇတီႈၵတ်းယဵၼ် တီႈပၢၼ်ပဵၼ်ၵူၼ်း လႆႈမႃးလွမ်မူၼ်ႈတူၼ်ႈၸႂ်ပၼ် ႁႂ်ႈပီႈၼွင်ႉတႆးႁဝ်းၶႃႈ လႆႈယုမ်ႉယုမ်ႉယၢႆႈယၢႆႈ လႆႈယုမ်ႉလႆႈၶူဝ် လႆႈမီးပိတ်ႉၸေးဢယေးယႂ်ႇ ၵႂၢမ်းဝွၵ်းဝၢၵ်ႇ ဝေႃးႁႃႇရ ၵပ်ႉပျႃး ၵႂၢမ်းမူၼ်ႈၵႂၢမ်းပျေႃႇ တၢင်းလွင်ႈႁႆႈလွင်ႈတိုင်ႈ ၵူႈၵၢပ်ႈၵူႈပၢၼ်မႃးလႅဝ်း လႆႈၽွင်းယၢမ်းပဵၼ်ၶၢဝ်းယၢမ်းယူႇလၢႆသိပ်းပီ ဢယွႆႈ တီႈလႆႈသဵင်ႈၵၢမ်ႇသုတ်းမုၼ်ၵႂႃႇ ၵွပ်ႈပိူဝ်ႈဝႃႈ ၵိူတ်ႇဝၼ်းတီႈ 18 လိူၼ်ႁူဝ်တီႈ 2 ပီသႃႇသၼႃႇ 2492 ပီဢင်းၵိတ်ႉ 1948 လႆႈလူႉႁၢႆတၢႆၵႂႃႇ ၼႂ်းၽွင်းယၢမ်း ဢယွႆႈ ဢႃႇယုဢသၢၵ်ႈ လႆႈ 17-16 ပီ တီႈမူႇၸေႊ လႃႈသဵဝ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မွင်ႇၸႂ်ၸွမ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ ပီႈၼွင်ႉႁဝ်းၶႃႈ။ ယႃႇတိၵႃႇၶွင် ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း လႄႈ ၸိူဝ်ႉၶိူဝ်းတႆးႁဝ်းၶႃႈၼေႃႈ ပီႈၼွင်ႉႁဝ်းၶႃႈ။ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပီႈၼွင်ႉႁဝ်းၶႃႈ တေၵႂႃႇပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူဝ်းၵွႆႇတႆႇၵၼ် ဝၼ်းၶဝ်ႈဝႃႇ ၼႂ်းပီသႃႇသၼႃႇ 2567 ဝႃႈ ၵူဝ်းၵွႆႇတႆႇဝၼ်းၼၼ်ႉ ယႃႇပေလႆႈၵၢတ်ႈလႆႈၵျႃႉၶႃႈ။ မိူဝ်ႈၼႆႉ ဝၼ်းတီႈ 18 ယဝ်ႉၶႃႈ၊ မိူဝ်ႈၽုၵ်ႈၵေႃႈ ပဵၼ်ဝၼ်းၽိတ်ႈယဝ်ႉၶႃႈ၊ မိူဝ်ႈႁိုဝ်းၵေႃႈ ပဵၼ်ဝၼ်းၶဝ်ႈဝႃႇယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႉၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ လႆႈတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိင်းပႃႇ လႄႈ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈႁႃႈ ႁွင်ႈတီႈႁႃႈ ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ ပီႈၼွင်ႉႁဝ်းၶႃႈ တၢင်းလမ်းပုၼ်း ဝၢၼ်ႈထိပ်ႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၶႃႈ တီႈၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းတႂ်ႈၵၢတ်ႇၼွင်လွၵ်ႇၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း ၸွမ်တွင်း သၼ်ပႃႇတွင်း မႄႈဝၢင်း မႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ။ ပီႈၼွင်ႉတၢင်းၸွမ်တွင်း ႁွတ်ႈတၢင်းလွႆတဝ်ႉၼႆၵေႃႈ ၵႂႃႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသီးယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သၢႆ 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း မႃးၼႂ်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်းၼႃးတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမႄႈလိမ်း မႄႈတႅင်ၵေႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈႁိူၼ်းပေႃႈလဵင်ႉတွင် တီႈဝၢၼ်ႈၵျေႃႇလႄး ဝၢၼ်ႈၵျေႃႇလႄး ႁိူၼ်းပေႃႈလဵင်ႉတွင် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ ၶၢမ်ႈၶူဝ်ၵႂႃႇၼႃႈၽၢႆႇတၢင်းဢွၵ်ႇ ပူၼ်ႉၽႆးလႅင်ၽႅပ်ႉမႅပ်ႈၵႂႃႇ တေယူႇၽၢႆႇၶႂႃမိုဝ်း ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၶႃႈ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ ၶွင်တႄႉတႄႉၶႃႈ။ မိူဝ်ႈၼႆႉပဵၼ်ၵျႃႇသပတေး ဝၼ်းၽတ်း တီႈ 18 လိူၼ် ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းၺႃး ပဵၼ်လိူၼ် 8 မႂ်ႇ ၶိုၼ်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ ပေႃးပဵၼ်လိူၼ် 8 ၸိူဝ်ႉၶိူဝ်းတႆးႁဝ်းၶႃႈ ပွင်ႇဝႃႈပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်း လႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်ႁဵတ်းႁႅၵ်ႈ ႁူပ်ႉထူပ်းၺႃးဝၼ်းဢၢင်ႇၵႃႇ ပေႃးပဵၼ်လိူၼ် 8 ပီႈၼွင်ႉႁဝ်းၶႃႈၼေႃႈ။ ပီၼႆႉပဵၼ်ပထမဝႃႇ လိူၼ် 8 ႁူၺ်ႇလဵဝ် ၶဝ်ဝႃႈလိူၼ် 8 မူၼ်းၼႂ်းဝၼ်းၸၼေႇ ဝၼ်းသဝ် တီႈ 20 ၼႆႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉဢဵၼ်ဢၢၼ်းတီႈတေၵွင်ႈလင် ဝိၼ်ႇဝၢႆႇၼႃႈပႅတ်ႈ တၢင်းမိူၵ်ႈတၢင်းလိူင်ႇ တီႈပဵၼ်ဢၵုသူဝ်ႇ ဢဵၼ်ဢၢၼ်းတီႈတေတႅပ်းတတ်း ၵွင်ႈလင်ပႅတ်ႈ သုရႃႇပီႇယႃႇ ၼမ်ႉမဝ်း သလိၵ်ႈမေႃႈယႃႈ ယႃႈၽိူၵ်ႇယႃႈလမ် တၢင်းမိူၵ်ႈတၢင်းလိူင်ႇ ၵူႈသမ်ႇၵူႈလွင်ႈ ၶတ်းၸႂ်ၶႃႈ ပၼ်ႁႅင်းၸႂ်တေႃႇၸူႇၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ၶတ်းၸႂ် တႃႇတီႈတေၵျၢမ်ႇမႃႇ ၶတ်းၸႂ်ၵျၢင်ႉလီၵမ်လီ တႃႇတီႈတေၵႂႃႇၼွၼ်းၵျၢၼ်ႇၼွၼ်းၵျွင်း ပၢၼ်ပဵၼ်ၵူၼ်း ၼင်ႇႁိုဝ်တေလီသေဢွၼ်တွၼ်းသေၵဝ်ႇ။ ၽူႈလႂ်ႁဵတ်းၵေႃႉၼၼ်ႉၵေႃႈလႆႈ ၽူႈလႂ်ၶၢႆၵေႃႉၼၼ်ႉၵေႃႈၺႃး ၽူႈလႂ်မီးတၢင်းၵဵဝ်ႇၸႃး ၵေႃႉၼၼ်ႉၵေႃႈ တၵ်းတေလႆႈဢွင်ႇ။ သႅင်ၽႆးၶေႃးဢေႃးဝႃႇတ သႃႇသၼႃႇ ပုတ်ႉထသႃႇသၼႃႇ တေလႆႈထွင်ႇပိူင်းပၼ် ၽူႈမီးတၢင်းသတ်ႉထႃႇ ယုမ်ႇယမ်ၼပ်ႉယမ်ၵူဝ်းၵွႆႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉတႄႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ၸိူဝ်းၸႃႉတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ဢဝ်လႅမ်ၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ဝၼ်းၶဝ်ႈဝႃႇၼႆႉ ၼိုင်ႈပီၼိုင်ႈပွၵ်ႈ ယႃႇပေလႆႈၵၢတ်ႇလႆႈၵျႃႉၼေႃႈ။ ႁဝ်းပဵၼ်ပေႃႈပဵၼ်မႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း တႆႈပၼ်လုၵ်ႈလၢင်းလုၵ်ႈလၢၼ်ၼႆႉ ယႃႇတီႈၵႃႈၸိူဝ်းၸႃႉ တူၵ်းယၢပ်ႇတူၵ်းၵိၼ်းယူႇၼႆႉ တူၵ်းထွင်ႇတူၵ်းၶွၵ်ႈ ၺႃးတီႉၺႃးၺွပ်း ႁၢမ်းၵၢၼ်ႁၢမ်းငၢၼ်းၼႆႉ ႁဵတ်းဢမ်ႇတေႃႇၵေႃႈမၼ်း ၼႃႈၵၢၼ်ၼႃႈႁိူၼ်းၶိုၼ်ႈယႂ်ႇၼႆႉ ယႃႇပေလိုမ်းၶႃႈ။ လိူၼ်မူၼ်းဝၼ်းၶဝ်ႈဝႃႇ ၶႅမ်ႉလီၼႃႇ ၵွပ်ႈပိူဝ်ႈဝႃႈ ပဵၼ်ဝၼ်းၶုၵ်းၶူၼ်ႉဝူၼ်ႉထိုင် ၶွပ်ႈၶူပ်ႇဝၼ်းၵေႃႇတင်ႈ ပူၵ်းတင်ႈ ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ဢၼ်မီးရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဝၼ်းတီႈၵေႃႇတင်ႈပူၵ်းတင်ႈ ၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ပေႃးၸိူင်ႉၼင်ႇၼၼ် ပဵၼ်ၽွၼ်းလီၼႃႇ တႃႇႁဝ်းတေလႆႈတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် တေၵျၢင်ႉလီၵမ်လီသေလႄႈ ၵေႃႇတင်ႈပူၵ်းတင်ႈလွင်ႈလႂ် ၼင်ႇႁိုဝ်ႁဝ်းတေၶိုၼ်ႈယႂ်ႇမၼ်ႈၵိုမ်းၵႂႃႇၼႃႈ ယႃႇပေလႆႈၵၢတ်ႇလႆႈၵျႃႉၶႃႈၼေႃႈ ပီႈၼွင်ႉႁဝ်းၶႃႈ။ ပီၼႆႉၶဝ်ႈဝႃႇ ဝၼ်းၸၼေႇ ဝၼ်းသဝ် တီႈ 20 ၼႆႉၶႃႈ။ တႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် တႆႈၵၢင်ၼႂ်လႆႈ ၵၢင်ၶမ်ႈလီၶႃႈ။ ဝၼ်းၸၼေႇ ဝၼ်းသဝ် တီႈ 20 လိူၼ် 8 မူၼ်း ၶဝ်ႈဝႃႇၼႆႉၼေႃႈ ၵွပ်ႈပိူဝ်ႈဝႃႈ ပုတ်ႉထၵေႃးတမၽြႃး ဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ လိူၼ် 6 မူၼ်း ၸဝ်ႈႁဝ်းၶႃႈၵေႃႈ ဢွၵ်ႇပိုၼ်ၽႄႈသႃႇသၼႃႇၵႂႃႇ ၵူႈတီႈၵူႈတၢင်းသေလႄႈ တေႃႇပေႃးမႃးႁူပ်ႉထူပ်းထိုၵ်ႇၺႃး ၼႂ်းလိူၼ် 8 မူၼ်း လႆႈသိုပ်ႇၶၢဝ်းတၢင်းပႆမႃးထိုင်တီႈ ပိၼ်ႇၸဝၵ်ႉၶီႇတင်းႁႃႈ တီႈပိူၼ်ႈတိုၵ်ႉၵျၢင်ႉတိုၵ်ႉၵမ်ယူႇၼၼ်ႉ။ ၼႂ်းပိၼ်ႇၸဝၵ်ႉၶီႇတင်းႁႃႈၵေႃႈ မီးၵေႃးထၼ်ႇယႃႉ၊ ၵေႃးထၼ်ႇယႃႉၼႆႉ ယၢမ်ႈပဵၼ် ဢႃႇၸရိယႃႇ ပဵၼ်ၽူႈသွၼ် ၶူးမေႃသွၼ် ပၼ်ၼေႃႇလွင်းၽြႃး မိူဝ်ႈတိုၵ်ႉယူႇၼႂ်းႁေႃၶမ်း မိူဝ်ႈတိုၵ်ႉယူႇၼႂ်းႁေႃၶမ်းၼၼ်ႉၼႆလႄႈ ၵွပ်ႈပိူဝ်ႈဝႃႈ သွၼ်တၢင်းယဵၼ်ႇငႄႈ သွၼ်လွင်ႈသမႃႇထိ လွင်ႈပိင်ႇၺႃႇ လွင်ႈၶဝ်ႈၵမ်ႇမထၢၼ်း ၽူႈပဵၼ်ပေႃႈၵေႃႈ ပဵၼ်ရႃႇၸႃႇ ၽူႈဢုပ်ႉပိူင်ႇ ၼႂ်းၵၢပ်ႈပၢၼ်ၼၼ်ႉ ပဵၼ်ပေႃႈၶွင်ၼေႃႇလွင်းၽြႃး ၸဝ်ႈၸၢႆးသိတ်ႉထတ်ႉထၼၼ်ႉၼေႃႈ။ ဢမ်ႇၸိူၵ်ႈ ၵွပ်ႈပိူဝ်ႈဝႃႈ ပိူၼ်ႈၶႂ်ႈႁႂ်ႈလုၵ်ႈလၢင်းပိူၼ်ႈ ပဵၼ်ၵူၼ်းႁတ်းႁၢၼ် ပဵၼ်ၵူၼ်းတီႈႁတ်းႁၢၼ် လွင်ႈတိုၵ်းလွင်ႈယိုဝ်းၼႆလႄႈ ၵမ်းၼၼ်ႉၵေႃႈ လႆႈလိုပ်ႈဢဝ် ၵေႃးထၼ်ႇယႃႉ ဢွၵ်ႇဝၢၼ်ႈဢွၵ်ႇမိူင်းၵႂႃႇ၊ ၵေႃးထၼ်ႇယႃႉၵေႃႈ လႆႈၵႂႃႇၵျၢင်ႉၵႂႃႇၵမ် ၼႂ်းပႃႇထိူၼ်ႇ။ တေႃႇပေႃးလႆႈႁူပ်ႉထူပ်းၺႃးၵၼ် ၵမ်းလိုၼ်းသုတ်း ၵေႃႈလႆႈမႃးယၢၼ်ၵၼ်ထႅင်ႈ။ မိူဝ်ႈၵေႃးထၼ်ႇယႃႉႁၼ် ၼေႃႇလွင်းၽြႃးၼၼ်ႉ လႆႈၶိုၼ်ႈမႃးသုင်းသွမ်းသုင်းမၢၵ်ႇမႆႉၼႆလႄႈ ၵေႃးထၼ်ႇယႃႉၵေႃႈ လႆႈပၢႆႈပႅတ်ႈထႅင်ႈ လႆႈၵႂႃႇၵျၢင်ႉၵမ်ထႅင်ႈတီႈၼိုင်ႈ။ ၵမ်းလိုၼ်းသုတ်း ၽြႃးပဵၼ်ၸဝ်ႈ လႆႈဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈယဝ်ႉ ၸဝ်ႈႁဝ်းၶႃႈၵေႃႈ လႆႈၵႂႃႇမႃးၸွမ်းသဵၼ်ႈတၢင်းသၢႆတၢင်း တီႈမီးဝၢၼ်ႈၵူၼ်း ပိုၼ်ၽႄႈသႃႇသၼႃႇမႃးတိၵ်းတိၵ်း တေႃႇပေႃးမႃးႁူပ်ႉထူပ်းၺႃး ၵေႃးထၼ်ႇယႃႉ ၵၼ်ႇတေႃးတေႃးၶႃႈ တေႃႇပေႃးႁူပ်ႉထူပ်းၺႃး ပိၼ်ႇၸဝၵ်ႉၶီႇတင်းႁႃႈ ယဝ်ႉၵေႃႈ လႆႈမႃးႁေႃးတြႃး။ တီႈလႆႈႁေႃးတြႃး ပုၵ်ႈဢွၼ်တၢင်းသုတ်း ဝၼ်းဢွၼ်တၢင်းသုတ်း ပၢတ်ႈဢွၼ်တၢင်းသုတ်းၼၼ်ႉၵေႃႈ ပဵၼ်ထမ်ႇမၸၵ်ႉၵပဝတ်ႉတၼသုတ်ႈ။ သုတ်ႈၼႆႉ လႆႈၽတ်းလႆႈႁေႃးၵႂႃႇယဝ်ႉ ၽူႈလႆႈပွင်ႇၸႅင်ႈလႅင်းလီ ပႃးဢွၼ်တၢင်းသုတ်း ၵေႃႉဢွၼ်တၢင်းသုတ်းၵေႃႈ ပဵၼ်ၵေႃးထၼ်ႇယႃႉ ၵွပ်ႈပိူဝ်ႈမိူဝ်ႈပူၼ်ႉမႃးၵေႃႈ ယၢမ်ႈပဵၼ် ဢႃႇၸရိယႃႉတေႃႇၵၼ် လႆႈပွင်ႇၸႅင်ႈလႅင်းလီ လႆႈထွမ်ႇတြႃး ပဵၼ်ဝၼ်းဢွၼ်တၢင်းသုတ်း ပွၵ်ႈဢွၼ်တၢင်းသုတ်းသေလႄႈ လႆႈဢွင်ႇမႅင်ႇပဵၼ်ဢရႁၼ်ႇတႃႇ ၼၼ်ႉၼေႃႈ လႆႈႁေႃးတြႃးၺႃးလၼ်ႇလိူၼ်ပႅတ်ႇမူၼ်း ၵမ်းၼၼ်ႉ လႆႈၵေႃႇတင်ႈ ပဵၼ်ထၢၼ်ႇၼႆႉယဝ်ႉ ပဵၼ်ၶေႃႈဢေႃးဝႃႇတ ထမ်ႇမယဝ်ႉ ၽြႃးတြႃးယဝ်ႉ တြႃးၵေႃႈထမ်ႇမၼႆႉ ပီႈၼွင်ႉႁဝ်းၶႃႈ။ ၵမ်းၼၼ်ႉၵေႃႈ ၵေႃးထၼ်ႇယႃႉၵေႃႈ လႆႈယွၼ်းၶၢမ်ႇ ပဵၼ်မုၼ်ၸဝ်ႈ ပဵၼ်ၸဝ်ႈၸၢင်း လႆႈၵေႃႇတင်ႈပဵၼ်သင်ႇၶႃႇ ၽြႃးတြႃးလႄႈသင်ႇၶႃႇ ၵေႃႈလႆႈၵေႃႇတင်ႈ ပုၵ်ႈတင်ႈ ႁူပ်ႉထူပ်းၺႃး လိူၼ်ပႅတ်ႇမူၼ်း ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီၼႃႇ။ ဢေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ မီးတၢင်းသတ်ႉထႃး ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ၼႂ်းတဵၼ်းဢၢင်းၽိူၵ်ႇဢၢင်းၶၢဝ် သၢႆမႁႃႇမဵတ်ႉတႃႇယႂ်ႇလူင် တႃႇတီႈတေလႆႈယွၼ်းသူးတွင်း တိူင်းၵူဝ်းၵႆႇတႆႈ ပဵၼ်ပုၼ်ႈၽွၼ်းလီၼႃႇၼေႃႈ။ တၢင်းၵေႃႇတင်ႈပုၵ်ႈတင်ႈ ႁဝ်းၸိူဝ်းၸႃႉယူႇၼႂ်းဝတ်ႉတသင်ႇသရႃႇ တႃႇႁဝ်းယူႇၵႂႃႇၵိၼ်ၵႂႃႇ ပၼ်ၵႂႃႇပၼ်မႃး ၼင်ႇႁိုဝ်ႁဝ်းတေႁဵတ်းတေႃႇၵေႃႇမၢၼ် မီးငိုၼ်းၶမ်းပီႇၸေး မိူၼ်ၼင်ႇပိူၼ်ႈ ပဵၼ်ပုၼ်ႈၽွၼ်းလီၼႃႇ ယႃႇပေလႆႈၵၢတ်ႇလႆႈၵျႃႉၵၼ် ပီႈၼွင်ႉႁဝ်းၶႃႈ။ ပီႈၼွင်ႉၶျႆးပရႃႇၵၢၼ် မိူင်းၽၢင်ဢေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈၼမ်ႉမေႃႇ 20 ဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတႃႈပေႃႉ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းငၢႆး ၼႃးဝၢႆမိူင်းၼႃး ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇပုၵ်ႈၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆးၼၼ်ႉ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းပၢဝ်ႉဢေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉပိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင်လၵ်းတႅင်ႇၼေႃႈ မိူဝ်းတီႈႁိူၼ်းၸဝ်ႈၶွင်သႅင်ႇ ၸိၼ်းၸႅင်ႇၸေးၼၼ်ႉၶႃႈၼေႃႈ တီႈႁၢင်ဝၢၼ်ႈၵွင်းမႆႉႁႆး တီႈႁိူၼ်းမႄႈထဝ်ႈၵီႇထူဝ်ႇၽူးၼႃႇ တီႈပိူၼ်ႈႁဵတ်းထူဝ်ႇၽူးၶၢႆၼႃႇ ထူဝ်ႇၽူးမိူင်းၼၢႆး ပီႈၼွင်ႉႁဝ်းၶႃႈၼေႃႈ ယူႇႁၢင်ဝၢၼ်ႈၵွင်းမႆႉႁႆး လုၵ်ႉတၢင်းလၵ်းတႅင်ႇမႃး ငွၵ်းၵႂႃႇၽၢႆႇသၢႆႉ ၵႂႃႇတၢင်းၶိဝ်းတႃႈလူတ်ႉ ၵဵတ်ႉၵႃးလၢဝ်ထွင်းၼၼ်ႉ ၵႂႃႇႁၢင်ဝၢၼ်ႈပုၼ်ႉ လင်ၶႃးႁိူၼ်းပိူၼ်ႈ ပဵၼ်သီၸွမ်ပိဝ်ထႆး ၵႂႃႇပုၵ်ႈၸေႃႇတီႈၼၼ်ႈၶႃႈ။ ဝဵင်းႁႅင် ပၢင်ပေႃႈ ၵွင်းလူမ်း သႅၼ်ႁႆ မႁႃႇထၢတ်ႈ မႃးတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ၸိူဝ်းၸႃႉဢမ်ႇလီတေၸႃႉ ႁဵတ်းဢၢင်ႈသၢင်ႈပွင်ၼေႃႈ။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉ ၶဝ်ႈပႃႇထိူၼ်ႇ တႅပ်းမႆႉ ယိုဝ်းသတ်းယိုဝ်းသိူဝ်ၶႃႈ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႇၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ။ ဢူဝ်း မိူဝ်ႈၼႆႉ မၼ်းမူၺ်ႉလွင်ႈႁႆႈၼႃးသူၼ် ဢမ်ႇလီတေၸႃႉ ႁဵတ်းႁႅၵ်ႈလွင်ႈႁႆႈလွင်ႈၼႃးလွင်ႈသူၼ်ၶႃႈ။ ၽီၵိၼ်ပဵတ်းဢေႃႈ မိူဝ်ႈၼႆႉ ဢမ်ႇလီတေၸႃႉ သိုဝ်ႉပဵတ်းမႃးလဵင်ႉ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၶႃႈ။ ပဵၼ်ဝၼ်းလီၼိမ်ပဵင်း ဢမ်ႇမီးယၢၼ်ႇသူႇၽေးၶဵၼ် ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႇၽေးၶဵၼ် ယႃႉတေႃႇၵဝ်းတေႃႇတၢင်း တေၸႃႉႁဵတ်းႁႅၵ်ႈၶွင်ႁဝ်း။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 19 ၸိုဝ်ႈဝႃႈ ထလိထေႃးယၢမ်း ယၢမ်းတေၸႃႉပွႆႇၵူႈပွႆႇႁိမ် ၸွမ်းတွင်ႈထၢမ်ဢဝ်ငိုၼ်းၶမ်းပီႇၸေး တီႈလႆႈပွႆႇၵူႈပွႆႇႁိမ်ၵႂႃႇ သူးတွင်းတိူင်ႇတေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၶႃႈ မိူဝ်ႈၼႆႉၼေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးၽုၵ်ႇသွမ်ႈ တႃႇဢဝ်ၵိင်ႇဢဝ်ၵၢၼ်ႉၵေႃႈလႆႈယူႇဢေႃႈ။ ၵွပ်ႈပိူဝ်ႈပဵၼ်မၼ်းမႁႃႇသရေႃးၵ ထၢႆႇထုတ်ႇဢဝ်ၸၢင်ႉၵႅဝ်ႈမႃးႁူင်း ပဵၼ်ပုၼ်ႈၽွၼ်းလီ ပဵၼ်ဝၼ်းဢႃႇၼႃႇယႂ်ႇ ၸိူဝ်းၸႃႉလူဝ်ႇလွင်ႈဢႃႇၼႃႇ ၵၢၼ်ဢုပ်ႉပိူင်ႇတူဝ်ၸဝ်ႈၵဝ်ႇႁႂ်ႈလႆႈ ဢုပ်ႉပိူင်ႇၼႃႈႁိူၼ်းၼႃႈဝၢၼ်ႈ ၼႃႈၵၢၼ်ၼႃႈမိူင်း ႁႂ်ႈႁုင်ႈႁိူင်းၶိုၼ်ႈယႂ်ႇတူဝ်ႈတွၼ်း သူးတွင်းတိူင်ႇတေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ်မိူဝ်ႈၼႆႉၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်ႇမၢၵ်ႇႁူဝ် ၶႅပ်းတိၼ်လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃႉၶူၼ်ႁူဝ်ၵေႃႈ လွင်ႈၼႆႉလႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသူၺ်ၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ တၢင်းတူၵ်းသႅင်ၼမ်ႉမၼ်းၽီႇ တီႈၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၼၼ်ႉၶႃႈ။ မႄႈၵၸၢၼ်း ပူင်ၼမ်ႉမႆႉ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249။ ယူႇယူႇၵိၼ်မဝ်ႈ မိူဝ်ႈႁဝ်းတိုၵ်ႉဢွၼ်ႇ ဢမ်ႇလူဝ်ႇၶီသင် ယူႇႁူမ်ႈငဝ်းပေႃႈမႄႈ။ တေႃႈလဵဝ် ႁဝ်းႁႃးၵေႃႈ ယႂ်ႇမႃးယဝ်ႉ ထုၵ်ႇလီဢဝ်ၵႂၢမ်းမႄႈတင်းပေႃႈယူႇယဝ်ႉ။ လႅတ်ႇဢွၵ်ႇၵၢင်လွႆ သင်မိူင်းလႅင်းၼႆႉ လႄႇလႄႇႁွၼ်ႇႁွၼ်ႇ ဢမ်ႇဢဝ်ၵႂၢမ်းပေႃႈမႄႈ။ လိူဝ်သေမီးမႃး လုၵ်ႈၸၢႆးဢွၼ်ႇၵေႃႉၼိုင်ႈ ၵုမ်ႇလႆႈႁႆႈၸွမ်း ၵူႈဝၼ်းၶမ်ႈယူႇယဝ်ႉ။ ၼမ်ႉတႃၵိုင်ႇမိူင်း တူၵ်းၵွပ်ႈလုၵ်ႈၸၢႆး ၽၢႆႇဢွၼ်ႇမၼ်း ၵိၼ်ၽိၼ်ႇၽိူၵ်ႇမိူဝ်းၸွမ်း ၵူၼ်းမိူဝ်ႈၵူၼ်းၼိုင်ႈယူႇယဝ်ႉ။ ၵုမ်ႇလႆႈတၢၼ်း ၼမ်ႉတႃတူၵ်းၸွမ်း လုၵ်ႈၸၢႆးဢွၼ်ႇမၼ်း ၼမ်ႉတႃယွတ်ႇတူၵ်းၸွမ်းလူၺ်ႈ လုၵ်ႈၸၢႆးၽၢႆႇဢွၼ်ႇမၼ်း။ ၵႂၢမ်းမႄႈသင်ႇမီးမႃးၵေႃႈ လုၵ်ႈၸၢႆးသမ်ႉဢမ်ႇဢဝ် ယၢပ်ႇၸႂ်ၸွမ်း ၼမ်ႉတႃတူၵ်းၸွမ်း လုၵ်ႈၸၢႆးဢွၼ်ႇမၼ်း။ ယူႇယူႇၵိၼ်မဝ်ႈ မိူဝ်ႈႁဝ်းတိုၵ်ႉဢွၼ်ႇ ဢမ်ႇလူဝ်ႇၶီသင် ယူႇႁူမ်ႈငဝ်းပေႃႈမႄႈ။ တေႃႈလဵဝ် ႁဝ်းႁႃးၵေႃႈ ယႂ်ႇမႃးယဝ်ႉ ထုၵ်ႇလီဢဝ်ၵႂၢမ်းပေႃႈတင်းမႄႈယူႇယဝ်ႉ။ ၼမ်ႉတႃၵိုင်ႇမိူင်း တူၵ်းၵွပ်ႈလုၵ်ႈၸၢႆးၽၢႆႇဢွၼ်ႇမၼ်း ၵိၼ်ၽိၼ်ႇၽိူၵ်ႇမိူဝ်းၸွမ်း ၵူၼ်းမိူဝ်ႈၵူၼ်းၼိုင်ႈယူႇယဝ်ႉ။ ၵုမ်ႇလႆႈတၢၼ်း ၼမ်ႉတႃတူၵ်းၸွမ်း လုၵ်ႈၸၢႆးဢွၼ်ႇမၼ်း ၼမ်ႉတႃယွတ်ႇတူၵ်းၸွမ်းလူၺ်ႈ လုၵ်ႈၸၢႆးၽၢႆႇဢွၼ်ႇမၼ်း။ ၵႂၢမ်းမႄႈသင်ႇမီးမႃးၵေႃႈ လုၵ်ႈၸၢႆးသမ်ႉဢမ်ႇဢဝ် ယၢပ်ႇၸႂ်ၸွမ်း မႆႈၸႂ်ၸွမ်း လုၵ်ႈၸၢႆးဢွၼ်ႇမၼ်း လႅတ်ႇဢွၵ်ႇၵၢင်လွႆ သင်မိူင်းလႅင်းၼႆႉ လႄႇလႄႇႁွၼ်ႇႁွၼ်ႇ ဢမ်ႇဢဝ်ၵႂၢမ်းပေႃႈမႄႈ။ လိူဝ်သေမီးမႃး လုၵ်ႈၸၢႆးဢွၼ်ႇၵေႃႉၼိုင်ႈ ၵုမ်ႇလႆႈႁႆႈၸွမ်း ၵူႈဝၼ်းၶမ်ႈယူႇယဝ်ႉ။ ၸူမ်းတႄႉတႄႉၶႃႈၼေႃႈ။ ၵႃႇရဝႃႇ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ် တၢင်းၵေးၸူးယႂ်ႇယႂ်ႇၼမ်ၼမ်ၶႃႈ။ ၸိုဝ်ႈၼမ်ၵႂၢမ်းၵေႃႈ ၼမ်ႉတႃၵိုင်ႇမိူင်းၶႃႈ။ လိုဝ်းလင်မႃးၵေႃႈ လၢႆသိပ်းပီမိူင်းၵူၼ်းယဝ်ႉ ပီႈၼွင်ႉႁဝ်းၶႃႈ။ ပဵၼ်ၼမ်ၵႂၢမ်းၶွင် ပေႃႈထဝ်ႈသၢႆမၢဝ်းၶႃႈ တီႈပေႃႈထဝ်ႈသၢႆမၢဝ်း လႆႈၽၢၵ်ႇၽင်ဝႆႉ ၼႂ်းမိူင်းၶူင်းၵၢင်ၵမ်ႇၽႃႇလေႃးၵႃႉ ပဵၼ်ၶွင်လီၶွင်ၵျႃႉ ၸိူဝ်ႉၶိူဝ်းတႆးႁဝ်းၶႃႈၼေႃႈ။ ၽႂ်မီးလုၵ်ႈမီးလၢင်းၵေႃႈ ပွင်ႇၸႂ်လီၶႃႈ ၼမ်ၵႂၢမ်းပုၵ်ႈၼႆႉၵူၺ်းၼႃႇ။ ၽူႈဢမ်ႇမီးလုၵ်ႈမီးလၢင်းၵေႃႈ တေဢမ်ႇပွင်ႇၸႂ် လွင်ႈၼႆႉ ပီႈၼွင်ႉႁဝ်းၶႃႈ။ တၢင်းႁၵ်ႉၶွင်ပေႃႈမႄႈၼၼ်ႉ မၼ်းယႂ်ႇၵႂႃႇၵမ်ႇၽႃႇ ၼႂ်းလေႃးၵႃႉပၢၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ လုၵ်ႈတုၵ်ႉၶယၢပ်ႇၵိၼ်း ပေႃႈမႄႈၵေႃႈ ပဵၼ်ဢၼ်ၶီဢၼ်မႆႈၸွမ်း၊ လုၵ်ႈလႆႈၶိုၼ်ႈယႂ်ႇမၢၵ်ႈမီး ပေႃႈမႄႈသႃႇယႃႇသိူဝ်းၸႂ် ၼမ်ႉတႃပေႃးလႆယွႆႉယမ်ၵႅမ်ႈ ၵေႃႈမီးမႃးတင်းၼမ်ယဝ်ႉ။ ပေႃးၸိူင်ႉၼင်ႇၼၼ်ၵေႃႈ တႃႇဝုၼ်ႇပုၼ်ႈၽွၼ်း တၢင်းယဵၼ်ႇငႄႈၵႂၢမ်းပေႃႈၵႂၢမ်းမႄႈ ပေႃႈမႄႈၼၼ်ႉ ႁၵ်ႉႁဝ်းယူႇတႃႇသေႇ၊ ၼႂ်းမၢၵ်ႇတႃၶွင်ပေႃႈမႄႈ ပိူၼ်ႈႁၵ်ႉႁဝ်းယူႇတႃႇသေႇ။ ဢမ်ႇဝႃႈႁဝ်းလႆႈပဵၼ် ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ႁဝ်းလႆႈပဵၼ်ထိုင် ဢုၵ်ႉၵထ ၽူႈဢွၼ်ႁူဝ်ထူဝ်းတၢင်း ၸိုဝ်ႈသဵင်လိုဝ်းလင်ၵႂႃႇဝၢၼ်ႈမိူင်းလႂ် မၢၵ်ႇတႃပေႃႈမႄႈၵေႃႈ ပဵၼ်လုၵ်ႈလၢင်းယူႇတႃႇသေႇဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ပီႈၼွင်ႉ မီးသၢႆတႃၶီႈလဵၵ်းဢေႃႈ။ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉ ၽႂ်ဢိတ်းၼိုင်ႈၶႃႈ ယူႇယၢၼ်ၵႆၼေႃႈ။ တၢင်းမီးသၢႆတႃၶီႈလဵၵ်း ပူႇၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တႃႇတီႈတေၽႆးၸပ်းတဵၼ်းတႆႈ ၼႂ်းဝၼ်းၶဝ်ဝႃႈ ဝၼ်းၸၼေႇ ဝၼ်းသဝ် တီႈ 20 ဝၼ်းမိူဝ်ႈႁိုဝ်းၼႆႉၵေႃႈ ၼႅတ်ႈပူႇၸေႃႇမႃးဝႆႉ ၵူမ်ႈတၼ်းၶိုတ်းပိူၼ်ႈၶႃႈ တီႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇပူႇၸေႃႇၵူဝ်းၵႆႇလႆႈ တီႈဝၢၼ်ႈလူင် တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၾႆးၼမ်ၼမ် တႅဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်းၽၢႆႇလဵဝ် တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၶမ်းၵဵဝ်ႇၸတႃႇ ၵူၼ်းၵျႃႇသပတေး ဝၼ်းၽတ်းၶႃႈ။ တေသိုဝ်ႉလူတ်ႉလႃႇၵႃးၵီႇ ႁဵတ်းႁၢင်ႈႁဵတ်းၽၢင် တေသိုဝ်ႉထူင်ပႅၵ်ႉတိူၵ်ႈပႅၵ်ႉတႃႇ တီႈတေႁွမ်ငိုၼ်းၶမ်း ပီႇၸေး ပဵၼ်လႄႈၵၼ် ငိူင်ႉဝႄႈသီလမ် သီၵမ်ႇထဝ်ႈ သီသွမ်ႇထဝ်ႈ ပေႃးႁႂ်ႈဢႃႇၼႃႇဢမ်းၼၢတ်ႈဝႃႇသၼႃႇ တူဝ်ႈတွၼ်းၵႂႃႇၼႃႈ လႄႈၵၼ်သုင်သွင်ႇၸႂ်ႉ သီသွမ်ႇၼုမ်ႇ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းၼႂ်းထူင်ၼႂ်းထွင်း တေႁွမ်ပွင်ၼမ်လိူင်ႇလႆႈ လႄႈၵၼ်သုင်သွင်ႇၸႂ်ႉ သီလႅင် သီပိူင် မၢၵ်ႇၸွၵ်း သီၶမ်း ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၶႃႈ လႄႈၵၼ်သုင်သွင်ႇၸႂ်ႉ သီၶၢဝ် သီၶဵဝ် မုၼ်ထဝ်ႈမုၼ်ၼုမ်ႇ။ ၼမ်ႉၵၢမ်ႇၵဵဝ်ႇၸတႃႇ ၵူၼ်းၵျႃႇသပတေး ဝၼ်းၽတ်းပီၼႆႉ လီၼႃႇၶႃႈ ၵျၢမ်ႇမႃႇၶတ်းၸႂ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃးၸိူဝ်းၸႃႉ မီးလုၵ်ႈမီးလၢင်း တင်းၽူဝ်တင်းမေး ၼႃႈႁိူၼ်းတႃယေး ဢမ်ႇမီးတၢင်းႁတ်းႁၢၼ် ပဵၼ်ၵူၼ်းၶီယၢၼ်ၶီၵူဝ်ၼႃႇ ႁဵၼ်းလိၵ်ႈႁဵၼ်းလၢႆး ပိင်ႇၺႃႇတၢင်းၶႅၼ်ႇလူင်ႉလႅၼ်ႇ ပိင်ႇၺႃႇထိုင်ၸႃႉ ၸိူဝ်းၼႆႉ လိူၼ်မူၼ်း ယႃႇပေလိုမ်း ပီႈၼွင်ႉႁဝ်းၶႃႈ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ပၼ်သေလႄႈ တၢင်းႁတ်းႁၢၼ်မၼ်းတေပေႃႇမႃး ၼႂ်းမၼေႃးၵၢမ်ႇမၢၵ်ႇႁူဝ်ၸႂ် ၽူႈလႆႈတႅမ်ႈၼႃႇမႃႉၸိုဝ်ႈသဵင် သႂ်ႇတီႈလႅမ်တဵၼ်းဢၢင်းၽိူၵ်ႇဢၢင်းၶၢဝ် ၵူဝ်းၵႆႇၽႆးၸပ်းတဵၼ်းတႆႈ ၺႃးလိူၼ်မူၼ်း ပၢႆဢမ်ႇပေႃးလိူၼ်ပႅတ်ႇမူၼ်းၼႆႉ 1 ပီမီးၼိုင်ႈပွၵ်ႈၵႃႈၼၼ်ႉၵူၺ်းလူး။ ႁဝ်းယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ဢႃႇယု ဢႃႇယုဢသၢၵ်ႈႁဝ်းတေယိုၼ်းယၢဝ်းၵႂႃႇၼႃႈ။ ၽေးၶဵၼ်ဢၼ်ႇတရေႇ ႁႂ်ႈမၼ်းယူႇယၢၼ်ၵႆ ၵႃႇယတူဝ်ၶိင်း တင်းယိင်းလႄႈၸၢႆး ၽူႈလႆႈတႆႈ ၼႂ်းဝၼ်းၶဝ်ႈဝႃႇ ၶႅမ်ႉၼႃႇၼေႃႈ ယႃႇပေလႆႈၵၢတ်ႇလႆႈၵျႃႇၶႃႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇ လဵၼ်ႇႁႃႈၸၵ်းသၢၼ် လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ တီႈပိူၼ်ႈၶၢႆလူင်ႉၶၢႆပဵတ်း ၶၢႆပဵတ်းၶၢႆၵူၺ်ၼၼ်ႉဢေႃႈ တီႈလဵၼ်ႇႁႃႈၸၵ်းသၢၼ်ၶႃႈ။ တေႃႈယူႇတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 ၶႃႈ။ တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼေႃႈ။ ၸိူဝ်းၸႃႉတေၵႂႃႇၼွၼ်းၵၢၼ်ႇၼွၼ်းၵျွင်း တေပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၵႂႃႇၵူဝ်းၵႆႇတႆႈတီႈၵျွင်း တႆႈၼႃႈၵွင်းမူး လႆႈလီၼႃႇၶႃႈ။ ပီႈၼွင်ႉႁဝ်းၶႃႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်း ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်း ၽီႇထီႇ ၼႂ်းဝဵင်းပၢင်မၢၵ်ႇ ၽႃႇၼႃႇၵေႇၵႃႇ ဝၢၼ်ႈလၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈႁူၺ်ႈၽႃ တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ် တေၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ။ ၸိူဝ်းၸႃႉယူႇယၢၼ်ၵႆၼေႃႈ တၢင်းမႄႈႁွင်ႈသွၼ်ၶႃႈ ပေႃးၼႂ်းမိူင်းၼႂ်းဝဵင်း ၵႂႃႇတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပေႃးယူႇတၢင်းဝဵင်းၶုၼ်ယူမ် ၵႂႃႇပုၵ်ႈၸေႃႇလႆႈတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ၶႃႈ။ ၼမ်ႉၵၢမ်ႇၵျူဝ်ႇၸတႃႇ ဝႃႇသၼႃႇ ၵူၼ်းၵျႃႇ သပတေး ဝၼ်းၽတ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၼၼ်ႉ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ယဝ်ႉၵေႃႈ ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းတၼင်းလႃႇ ဝၼ်းၸၼ်ၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉဝဵင်းလမ်းပၢင်း မိူဝ်ႈၽုၵ်ႈတေၵႂႃႇပုၵ်ႈၸေႃႇ ၸွင်ႇမႄႈပႃႈမႃးလီးပိူၼ်ႈၽုၺ်ႇ ဢူဝ်ႈ ပိူၼ်ႈပိၵ်ႉႁေဝၼ်းဢႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းလမ်းပၢင်းၼႆႉ ၵႂႃႇပုၵ်ႈၸေႃႇၵူဝ်းၵႂၢႆႇလႆႈတီႈလဵဝ် ၶွင်တႄႉတႄႉ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႇ ဢိူင်ႇပူင်ယၢင်းၶူၵ်ႉၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးဢေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ပေႃႈလဵင်ႉဢူဝ်း မႄႈလဵင်ႉၼူၼ်း ပိူၼ်ႈၶႂၢၵ်ႈဝႆႉပၼ်တီႈၼၼ်ႈထႅင်ႈၼိုင်ႈတီႈၶႃႈ။ မိူဝ်ႈၽုၵ်ႈပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 19 ၼႂ်းလိူၼ်ႁူၺ်ႇတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ် 8 မႂ်ႇၶိုၼ်ႈ 14 ၶမ်ႈ။ မိူဝ်ႈၽုၵ်ႈပဵၼ်ဝၼ်းၽိတ်ႉ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ႁၢင်ႈႁႅၼ်းၵႃႇယ ဝၸီႇမၼေႃးၵၢမ်ႇ ႁႂ်ႈမူတ်းသႂ် တေၽိတ်ႈပၢင်းဢဝ်တၢင်းလႅင်းပၢင်ႇ ၵႃႇယ ဝၸီႇမၼေႃးၵၢမ်ႇ ၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီ ၵွင်းမူးၵုသူဝ်ႇ သၢင်ႈပႃႇရမီႇဝႆႉ ၼႂ်းပၢၼ်ၵူၼ်း။ မိူဝ်ႈၽုၵ်ႈပဵၼ်ဝၼ်းၽိတ်ႉယဝ်ႉၼေႃႈ လိူၼ်မူၼ်းၶဝ်ႈဝႃႈ ၼႂ်းပီသႃႇသၼႃႇ 2567 ဝႃႇ တေၺႃးဝၼ်းၸၼေႇ ဝၼ်းသဝ် တီႈ 20 ၼၼ်ႉယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၸိူဝ်းၸႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ဝဵင်းၵဵင်းမႆႇ။ မိူဝ်ႈၽုၵ်ႈ ဢမ်ႇပိၵ်ႉၶႃႈ ပီႈၼွင်ႉႁဝ်းၶႃႈ ၵႂႃႇပုၵ်ႈၸေႃႇၵၼ်ၼေႃႈ တီႈၵျွင်းဝတ်ႉၽြႃးသိင် ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ပုၵ်ႈၸေႃႇတီႈမႄႈပႃႈဝၼ်းၼႃး ယူႇၽၢႆႇၶႂႃမိုဝ်းႁဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ဢေႃႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆးဢေႃႈ။ ၵူၺ်းၼႃႇဝႃႈ မိူဝ်ႈၽုၵ်ႈပဵၼ်ဝၼ်းတူၵ်းလိုၼ်း တႃဝုၼ်ႇပုၼ်ႈၽွၼ်း တေဢွၵ်ႇၵႂႃႇၵႃႉၶၢႆ တၢင်းၼမ်ႉတၢင်းႁိူဝ်း လွင်ႈၼႆႉလီငိူင်ႉဝႄႈဢေႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်း ဢမ်ႇလီတႄႇၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်း မၼ်းမူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလီတႄႇၸႃႉၶၢမ်ႇသၢင်ႇၺၢပ်ႇၸၢင်ႈ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ ပၢႆပေႃးပဵၼ်ဝၼ်းၽီၵိၼ်မူပႃး ဢမ်ႇလီတႄႇၸႃႉသိုဝ်ႉမူမႃးလဵင်ႉ ယဝ်ႉၵေႃႈ ပၢႆပေႃးယွၼ်းၽၢၵ်ႇတွၼ်ႈထိုင် ၸဝ်ႈသင်ႇၶႃႇရႁၢၼ်း ယႃႇပေဝႃႈ ၶႃႈႁဝ်းသင်ႇႁဝ်းသွၼ် ဢမ်ႇၸႂ်ႈၶႃႈၼေႃႈ။ မွင်ၸဝ်ႈမွင်ပႃး ၵႆႉၶႂ်ႈထၢၵ်ႈၼႂ်းဝႃႈ ဢမ်ႇလီႁဵတ်းၼႃႇ။ ပေႃးတေႁဵတ်းၵေႃႈ ဢမ်ႇႁူႉ ဝူတ်ႈၽႂ်ၵေႃႈၵၢမ်ႇမၼ်း။ ၵူၺ်းၼႃႇဝႃႈ မၼ်းပဵၼ်ပုၼ်ႈၽွၼ်းလီ ႁဝ်းတေပဵၼ်ၵူၼ်းၶွင်ႉၵူၼ်းၶမ် ယူႇၼႂ်းဢမျႃးၵူၼ်းတင်းၼမ်ၼႆႉ ႁဝ်းတေႁဵတ်းတေႃႇၵေႃႈဢမ်ႇမၢၼ်ႇၶႃႈ။ ပၢၼ်ပဵၼ်ၵူၼ်းႁဝ်း ယူႇၼိူဝ်ၵျွင်း ၵေႃႈပေႃးဢိုပ်းၵိၼ်တႃႇဢိုပ်းတႃႇ ၵိၼ်တႃႇသုင်းတႃႇဢိုပ်းတႃႇ မိူဝ်ႈပဵၼ်ၵူၼ်းလမ်မႃး ႁဵတ်းၵေႃႈဢမ်ႇတေႃႇၵေႃႈဢမ်ႇမၢၼ်ႇ ၼၼ်ႉဢမ်ႇၶႂ်ႈမၼ်းပဵၼ်လႄႈ ၽိတ်ႈမွၵ်ႇလၢတ်ႈပၼ်ၵႃႈၼၼ်ႉၵူၺ်း။ ပေႃးၸိူင်ႉၼင်ႇၼၼ်ဝႃႈ 3 လိူၼ် ၶတ်းၸႂ်ၵျၢင်ႉလီၵမ်လီသေလႄႈ ယူႇလႆႈ 90 ဝၼ်းလူးၼေႃႈ။ သႃႇထု ဢၼုမေႃးတၼႃႇၶႃႈ။ ဢၼ်ၼႆႉမွၵ်ႇလၢတ်ႈၶႃႈ ဢမ်ႇလႆႈသင်ႇ ဢမ်ႇလႆႈသွၼ်ၼေႃႈ။ တၢင်းမိူင်းတႆးႁဝ်းၶႃႈၼေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ၸႃႉၸိူဝ်းၼႆႉ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၶုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈ သႅင်ၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလႃႈသဵဝ်ႈ တၢင်းယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၵူဝ်းၵႂၢႆႇလႆႈတီႈတၢင်းယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ ၸိူဝ်းၸႃႉတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း တႆႈၼႃႈၶဵင်ႇၽြႃး လႆႈၼႃႈၸဝ်ႈတီႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈလီ တၢင်းႁိူင်းပိူင်းသႂ်ၽႃႉ တီႈသႅင်ႇၶိတ်ႉတူၵ်းသႂ်ႇၼၢင်းၽၢတ်ႇ ႁူၵ်းႁူၵ်းပၼ်ၶိုၼ်း ယိင်ႈၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼၢင်းပႃႇသၢဝ်း ၼၢင်းပႃႇသထေး ၸိုဝ်ႈမႁႃႇထၼေႃးယၢမ်း ယၢမ်းပဵၼ်မင်ႇၵလႃႇတႃႇတေႇၸႃႉ လူင်းမိုဝ်းႁဵတ်းႁႅၵ်ႈ ယုၵ်ႉ ၶိတ်ႉတူၵ်းသႂ်ႇၼၢင်းၽၢတ်ႇႁူၵ်း ၸိုဝ်ႈသႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇတႃႇၶၢႆႉ ၶပ်ႉၶူဝ်းၵုၼ်ႇ ဢဝ်ၶူဝ်းၵုၼ်ႇတူင်ႉၼိုင် လွင်ႈၽုၵ်ႇလွင်ႈသွမ်ႈ ဢဝ်လုၵ်ႈဢဝ်ႁူၺ်ႇလႆႈလီၼႃႇဢေႃႈ။ ပဵၼ်ဝၼ်းမႁႃႇသရေႃးၵ လႆႈဝႅၼ်ၶမ်းမႃးတိုဝ်းထႅင်ႈ ပဵၼ်ဝၼ်းတဵမ်ဝၼ်းလူၼ်ႉ ဢမျၢတ်ႈၼမ်ႉတွၼ်းၽွၼ်းလီ လႆႈတဵမ်တေႃႇပေႃးလူၼ်ႉ တီႈၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်ၵေႃႈလႆႈလီဢေႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃႈ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီၶႃႈ။ ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ တႃႇတီႈတေတေႃႉငိုၼ်းၶမ်း ပိတ်ႉၸေး ၶဝ်ႈႁိူၼ်းၶဝ်ႈယေး ၵၢင်ၼႂ် 10 မူင်းၶႂၢႆး တေႃႇပေႃးထိုင်ၵၢင်ဝၼ်းတဵင်ႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတင်းၵၢင်ၼႂ်လႄႈၵၢင်ၶမ်ႈ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းသေလႄႈ တိမ်ႇလီၵၢတ်ႇလီၵျႃႇလႃးလႃး တႃႇတူဝ်ႁဝ်း လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇႁဝ်း တႃႇပေႃႈတႃႇမႄႈ ပေႃႈထဝ်ႈမႄႈထဝ်ႈႁဝ်း တႆးၵေႃႉတႆးသေလီ တႃႇတီႈတေတႆႈ ဝၼ်းၶဝ်ႈဝႃႇ ၼိုင်ႈပီၼိုင်ႈပွၵ်ႈ ယႃႇပေလႆႈၵၢတ်ႇလႆႈၵျႃႇ ဝၼ်းၸၼေႇ ဝၼ်းသဝ် တီႈ 20 ႁႂ်ႈလႆႈၵူဝ်းၵႆႇတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ၵႃႇထႃႇတူဝ်တႅမ်ႈ ၵႃႇထႃႇတူဝ်ၵျုၵ်ႈတူဝ်မုၼ်း သြႃႇသမႃးတႄႉတႄႉ ႁႂ်ႈလႆႈတႆႈသေလႄႈ ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်းသေၵမ်းၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၶဝ် ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈဢဝ်ၼႆႉၵႂႃႇၼႃႈၸဵဝ်း လႆႈႁူပ်ႉထူပ်းတၢင်းယူႇလီတၢင်းမၢၵ်ႈမီးသေလႄႈ လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ထိုင်ၵၢဝ်ႇလွင်ႈလႂ် သၼ်ႇတႃႇၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုၵ်ႇၺႃး ၵဵဝ်ႇၸႃးလွင်ႈလႂ် ႁႂ်ႈလႆႈႁူပ်ႉ ႁႂ်ႈလႆႈထူပ်း ႁႂ်ႈလႆႈထိုၵ်ႇ ႁႂ်ႈလႆႈၺႃး ႁႂ်ႈလႆႈၸႂ်ႉ ႁႂ်ႈလႆႈၸၢမ်ႇ ႁႂ်ႈလႆႈႁပ်ႉၶၢမ်ႇဢဝ်ၽွၼ်းလီ ၵူႈၸၢတ်ႈၵူႈပၢၼ် မီးလုၵ်ႈလၢင်းလုၵ်ႈလၢၼ် ဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇမၢၵ်ႈမီးၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႉသြႃႇမျွၵ်ႉ ထွၵ်ႉသြႃႇထွၵ်ႉ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။